မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၶႃႈၼေႃႈ။ ၽူပ်ႉထူပ်းၸွမ်းၶႃႈသေၶမ်းလႄႈ ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၵေႃႈ တေမႃးတေႃႇတႆႇၶႆႈၼႄ ၶၢဝ်ႇငၢဝ်းဢၼ်ပဵၼ်ယူႇမီးယူႇ တီႈၼႂ်းမိူင်းၸိုင်ႈထႆး ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၼႂ်းမိူင်းၸိုင်ႈထႆး ပွတ်းတၢင်းဢွၵ်ႇၶႃႈၼေႃႈ ဢၼ်တိတ်းတင်းမိူင်းၵမ်ႇပူးၶျႃး မိူင်းၶမဵၼ်ၶႃႈၼေႃႈ ဢၼ်ပဵၼ်ၽၢၵ်ႈဢီႇသၢၼ် ၸဵတ်းၸင်ႇဝတ်ႉၶႃႈၼေႃႈ။ ၸင်ႇဝတ်ႉတြၢၵ်ႇၶႃႈၼေႃႈ ၸင်ႇဝတ်ႉသုရိၼ်းၶႃႈ ၸင်ႇဝတ်ႉသႃႇၵႅဝ်ႈ ၸင်ႇဝတ်ႉဢူးပူၼ်းရႃႇၸထႃႇၼီႇၶႃႈၼေႃႈ။ မီးယူႇလၢႆလၢႆၸင်ႇဝတ်ႉၶႃႈၼေႃႈ မီးပဵၼ်ၸဵတ်းၸင်ႇဝတ်ႉ ဢၼ်တီႈပဵၼ်ပၢင်တိုၵ်းပၢင်ယိုဝ်းၵၼ် ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ မိူင်းထႆးၶဝ်ၵေႃႈ လႆႈဝႃႈတိုၵ်းပေႉၶမဵၼ်ၵႂႃႇ ၵူႈတီႈၵူႈတၢင်းၶႃႈၼေႃႈ။ ၶမဵၼ်ၶဝ်ၵေႃႈ သုတ်ႉထွႆၶဝ်ႈၵႂႃႇၼႂ်းမိူင်းၶဝ် ၵူၺ်းၵႃႈဝႃႈ ၶဝ်ၵေႃႈတိုၵ်ႉမီးၵွင်ႈ BM-21 ဢၼ်ဝႃႈၼၼ်ႉၶႃႈၼေႃႈ ၵွင်ႈပျွင်းလူင် မီးပဵၼ် 40 ပျွင်းၼၼ်ႉၶႃႈၼေႃႈ ယိုဝ်းၶဝ်ႈမႃးယူႇၼႆၶႃႈၼေႃႈ။ ၵူၺ်းၵႃႈ ယိုဝ်းၶဝ်ႈမႃးသေတႃႉၼႆၵေႃႈ ၶဝ်ဢမ်ႇယိုတ်းၶဝ်ႈမႃးလႆႈၼႆၶႃႈၼေႃႈ။ ၶဝ်ယိုဝ်းၶဝ်ႈမႃးလၢႆလၢႆၵူၺ်း ဝၢင်ႇၵမ်းၵေႃႈ မႃးတိူဝ်ႉၺႃး သိုၵ်းထႆးလႆႈသဵင်ႈၵၢမ်ႇသုတ်းမုၼ်ၵႂႃႇထႅင်ႈသွင်ၵေႃႉၼႆၶႃႈၼေႃႈ တီႈၼိူၼ်း 350 ၼႆၶႃႈၼေႃႈ။ တၢင်းမိူင်းထႆးၶဝ် ၼိုင်ႈဝၼ်းၼိုင်ႈပွၵ်ႈ ပိူၼ်ႈၵေႃႈတေမႃးဢွၵ်ႇထလႅင်ၶၢဝ်ႇၼႆၶႃႈၼေႃႈ။ ထလႅင်ၶၢဝ်ႇၵေႃႈမႃး သပ်းလႅင်းသႅင်ၶၢဝ်ႇၼႄ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉပရႃႉၸႃႇၸူၼ်းၼၼ်ႉၶႃႈၼေႃႈ။ မီးပဵၼ်လၢႆလၢႆႁွင်ႈၵၢၼ် မီးပဵၼ်ႁႃႈႁွင်ႈၵၢၼ်ၶႃႈၼေႃႈ။ ႁွင်ႈၵၢၼ်ထီႉၼိုင်ႈၼႆႉ တေပဵၼ်ႁွင်ႈၵၢၼ်ၽၢႆႇသိုၵ်းၶႃႈၼေႃႈ။ ၽၢႆႇသိုၵ်းၽၢႆႇတိုၵ်းၶဝ် ၶဝ်တိုၵ်းလႆႈၵႃႈလႂ် ၶဝ်ယိုဝ်းၵႃႈလႂ်ၵႃႈလႂ် ၸိူဝ်းၼႆႉၼႆၵေႃႈ ၶဝ်ၵေႃႈမႃးလၢတ်ႈၼႄ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ႁွင်ႈၵၢၼ်ၽၢႆႇထီႉသွင်ၵေႃႈ တေပဵၼ်ၶၢဝ်ႇငၢဝ်း ၽၢႆႇၵပ်းသိုပ်ႇ တၢင်ႇဝၢၼ်ႈတၢင်ႇမိူင်း ၽၢႆႇပၢႆးၼွၵ်ႈမိူင်းၶႃႈၼေႃႈ။ ႁွင်ႈၵၢၼ်ထီႉသၢမ်ၵေႃႈ ၽၢႆႇပၢႆးပူၵ်းပွင်ၼႆၶႃႈၼေႃႈ ၽၢႆႇပၢႆးဢုပ်ႉပိူင်ႇၶႃႈၼေႃႈ ၽၢႆႇၵၢၼ်ပူၵ်းၶွင် ထႆးၶဝ်ဝႃႈၼႆၶႃႈၼႃႇ။ ႁွင်ႈၵၢၼ်ၽၢႆႇထီႉသီႇၵေႃႈ ၽၢႆႇလဵင်ႉသတ်းၼႆၶႃႈၼေႃႈ။ ပီႈၼွင်ႉထႆးၶဝ်ၼႆႉ ပိူၼ်ႈၵေႃႈႁၵ်ႉၵူၼ်းၵူၺ်း သမ်ႉၵႃႈႁၵ်ႉပႃးသတ်းၶႃႈၼေႃႈ။ ၵူၼ်းၵေႃႈပၢႆႈ သတ်းၵေႃႈလႆႈဢဝ်ပၢႆႈၸွမ်းၶႃႈၼေႃႈ ပဵၼ်မူမႃၵႃၵႆႇဝူဝ်းၵႂၢႆးၶႃႈၼေႃႈ။ ၽၢႆႇႁွင်ႈၵၢၼ်ထီႉႁႃႈၵေႃႈ တေပဵၼ်ၽၢႆႇပၢႆးယူႇလီၼႆၶႃႈၼေႃႈ။ ၵူၼ်းႁဝ်းၶႃႈၵေႃႈ ယူႇလူၺ်ႈပၢႆးယူႇလီၶႃႈၼေႃႈ။ မီးပဵၼ်ၽၢႆႇႁႃႈႁွင်ႈၵၢၼ်ၵမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ တၢင်းတႁၢၼ်ၶဝ်ၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်မႃးဢွၵ်ႇလၢတ်ႈၼႄ လွင်ႈပိူၼ်ႈယိုတ်းလႆႈပိုၼ်ႉတီႈ လၢႆတီႈလၢႆတၢင်းၶႃႈၼေႃႈ။ ယဝ်ႉၵေႃႈ ၽၢႆႇတၢင်းတၢင်ႇပရထဵတ်ႈၶဝ်ၵေႃႈ ဢွၵ်ႇမႃးသပ်းလႅင်းၼႄ ၽၢႆႇထႆးလႄႈ ၽၢႆႇဢင်းၵိတ်ႉၶႃႈၼေႃႈ။ ပိူၼ်ႈသပ်းလႅင်းၼႄၵႂႃႇ 16 ၽႃႇသႃႇၼႆၶႃႈၼေႃႈ။ ၼႂ်းၵႂၢမ်းၼႂ်းၵမ်ႇၽႃႇၼႆၶႃႈၼေႃႈ ၽႃႇသႃႇထႆး ၽႃႇသႃႇၵမ်ႇပူးၶျႃး ၽႃႇသႃႇမၢၼ်ႈ ၽႃႇသႃႇလၢဝ်း ၽႃႇသႃႇဝႅတ်ႉၼၢမ်းၶႃႈၼေႃႈ ၽႃႇသႃႇဢိၼ်ႇတူဝ်ႇၼီးသျႃး မႃႇလေးသျႃး ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ယီႇပုၼ်ႇၵေႃႈ ၵျႃႇပၢၼ်ႇၶႃႈၼေႃႈ မိူင်းၵဝ်းလီ ၵူဝ်းရီးယႃး ယဝ်ႉၵေႃႈ ယိူဝ်းရမၼ်း ၾရင်ႇသဵတ်ႈ ဢင်းၵိတ်ႉ ယဝ်ႉၵေႃႈ ဢၼ်ပဵၼ်ဢမေႇရိၵၢၼ်ႇၶႃႈၼေႃႈ ယဝ်ႉၵေႃႈ ဢႃႇရႃႇပိၵ်ႉၼႆၶႃႈၼေႃႈ။ မီးၼမ်ၼႃႇၶႃႈ မီးပဵၼ် 16 ၽႃႇသႃႇၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းၼႂ်းၵမ်ႇၽႃႇ ပေႃးတေလႆႈႁူႉၸွမ်းဝႃႈ ၵမ်ႇပူးၶျႃးၶဝ်ၼႆႉ ၶဝ်ႁဵတ်းၽိတ်းၸိူင်ႉႁိုဝ် ၽႂ်ၽိတ်းဢွၼ်တၢင်းၼႆၶႃႈၼေႃႈ။ ထႆးၶဝ်ၵေႃႈ မႃးသပ်းလႅင်းၵႂႃႇ ပေႃးဢဝ်တၢင်းၵမ်ႇပူးၶျႃးၶဝ်ဝႃႈတႄႉၵေႃႈ ၶဝ်မႅၼ်ႈမူတ်းမူတ်းၶႃႈၼေႃႈ ၶဝ်ဢမ်ႇၽိတ်းသေဢိတ်း ၵူၺ်းၵႃႈဝႃႈ ထႆးၶဝ်ၽိတ်းမူတ်းမူတ်းၼႆ ပေႃးထွမ်ႇၵႂၢမ်းၵမ်ႇပူးၶျႃးတႄႉၵေႃႈ မၼ်းၵေႃႈ ပဵၼ်ၽွၼ်းပျွင်းပျၢၼ်ႇၵၼ်မူတ်းၶႃႈၼေႃႈ။ ၵူၺ်းၵႃႈ ဢၼ်တီႈႁၼ်ပႃႈၼႃႈပႃႈတႃ ဢၼ်တီႈၵမ်ႇပူးၶျႃးၶဝ်ၽိတ်း ၸႅင်ႈၸႅင်ႈလႅင်းလႅင်းၼႆတႄႉ ၶဝ်မႃးပိုတ်ႇၵႅင်ႉၶေႃးသႅၼ်ႇတိူဝ်ႇ ၼႂ်းမိူင်းၶဝ်ၼၼ်ႉၶႃႈၼႃႇ။ ၶဝ်ႁပ်ႉဢဝ်ၸုမ်းၶႄႇၵျႃးၽႅၼ်ႉၶႃႈၼေႃႈ ၸိုၼ်းသီထဝ်းၼႆႉ မႃးတင်ႈပေႃးရိသတ်း တႃႇတေလွၵ်ႇလႅၼ်ၵိၼ်ငိုၼ်းပိူၼ်ႈ ၼိူဝ်ဢွၼ်ႇလၢႆး ၼႂ်းမိူင်းၶဝ်ၶႃႈၼေႃႈ။ ၶဝ်ၵေႃႈလႆႈၵဵပ်းၵိၼ်ၶွၼ်ႇမၼ်းၸွမ်းၸိူဝ်းၼႆႉလႄႈ လႆႈငိုၼ်းၸွမ်းၼမ်တႄႉၼမ်ဝႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ ၸုမ်းသိုၵ်းၼႂ်းမိူင်းတႆးႁဝ်း မၢင်ၸုမ်းၵေႃႈ ဢဝ်ႁူမ်ႇလူမ်ႈပၼ်ၸုမ်းၶႄႇၵျႃးၽႅၼ်ႉၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ သူၺ်ႇၵူဝ်းၵူဝ်ႇၵေႃႈ လႅဝ်ၽႅဝ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ယဝ်ႉၵေႃႈ တၢင်းမိူင်းထႆးၼႆႉတႄႉၵေႃႈ ပိူၼ်ႈႁၢင်ႈၼႆႉၶႃႈၼေႃႈ ပိူၼ်ႈႁဵတ်းတႄႉၼႅတ်ႈတႄႉတေႃႇလီ ႁွင်ႈၵၢၼ်လႂ်ႁွင်ႈၵၢၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၽၢႆႇပၢႆႈၽေးၼႆႉၶႃႈၼေႃႈ သုၼ်ပၢႆႈၽေးပိူၼ်ႈ တေမီးယူႇတီႈ 1,124 တီႈၵမ်းလဵဝ်ၼႆၶႃႈၼေႃႈ။ 1,124 တီႈၶႃႈ သုၼ်ပၢႆႈၽေးၶႃႈၼႃႇ တီႈပၢင်ပၢႆႈၽေးၼၼ်ႉၶႃႈၼႃႇ တီႈၵူၼ်းဝၢၼ်ႈၵူၼ်းမိူင်းပၢႆႈၽေး။ ယဝ်ႉၵေႃႈ သရပေႃး ၼႆၶႃႈၼေႃႈ။ သရပေႃး ၵေႃႈပွင်ႇဝႃႈ รักษาความปลอดภัยหมู่บ้าน ၼၼ်ႉၶႃႈၼႃႇ။ ဢၼ်ပဵၼ်သုတ်း သရပေႃး ၶႃႈၼႆႉၵေႃႈ မီးတႃႇ 40,000 ၼၢႆးၼႆၶႃႈၼေႃႈ။ ဢၼ်မိူၼ်ၸိူင်ႉၼင်ႇ တၢင်းမိူင်းထႆးၼႆႉ ၶဝ်တေသႂ်ႇသုတ်းသီလမ်ၶႃႈၼေႃႈ။ ယဝ်ႉၵေႃႈ တေမီးဢလၢမ်ႇထႆး သႂ်ႇႁူဝ်ဝႃႇၶဝ်ၼႆၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းၵေႃႈ မၼ်းမိူၼ်ၸိူင်ႉၼင်ႇ မူႇထၢမ်းမိူင်းႁဝ်းၼၼ်ႉၶႃႈၼႃႇ။ မူႇထၢမ်းမူႇဝၢၼ်ႈၼႆႉ ပိူၼ်ႈမီး ယဝ်ႉၵေႃႈ သရပေႃး ၸိူဝ်းၼႆႉၵေႃႈ ပိူၼ်ႈၵေႃႈပၼ်လၢႆးဝၼ်းၶဝ်ၶႃႈၼေႃႈ။ ဝၼ်း 300 300 ႁႂ်ႈၼႆ တီႈၶဝ်ဢဝ်ၵႂၢမ်းပွတ်ႇၽႆးၼႆၶႃႈၼႃႇ။ ယဝ်ႉၵေႃႈ ၽၢႆႇၸဝ်ႈၼႃႈတီႈဢႃႇသႃႇ 2,000 ၼၢႆးၼႆၶႃႈၼေႃႈ။ ၵွင် ၵွင်ရၵ်ႉသႃလႅၼ်လိၼ် ၵွင်ဢႃသႃရၵ်ႉသႃလႅၼ်လိၼ်ၼၼ်ႉၶႃႈၼႃႇ ဢၼ်ၸဝ်ႈၼႃႈတီႈၽၢႆႇဢဝ်ပုၼ်ႈၽွၼ်း တႃႇတေႁၵ်ႉသႃဝႆႉၽႅၼ်ႇလိၼ်ၼၼ်ႉၶႃႈၼႃႇ တႃႇ 2000 ၵေႃႉၼႆ ၶဝ်ၸိူဝ်းၼႆႉၵေႃႈ လႆႈၵိၼ်ငိုၼ်းလိူၼ်ၶႃႈၼႃႇ။ မႃးဢဝ်ပုၼ်ႈၽွၼ်း ၼင်ႇႁိုဝ် ၶူဝ်းႁႆႈၶူဝ်းသူၼ် ပီႈၼွင်ႉၵူၼ်းဝၢၼ်ႈၵူၼ်းသူၼ်ၶဝ် ပေႃးတေဢမ်ႇလႆႈလူႉလႅဝ် ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းသူၼ်ၼႆႉ ပိၵ်ႉၽၵ်းတူႁူးႁိူၼ်း ၵူႈၵေႃႉႁႅဝ်လႄႈ ပၢႆႈၶဝ်ႈၵႂႃႇယူႇတီႈၼႂ်းသုၼ်ပၢႆႈၽေးၼၼ်ႉၶႃႈၼႃႇ။ ယဝ်ႉၵေႃႈ ၼႂ်းဝၢၼ်ႈၼႆႉ တေဢမ်ႇမီးၵူၼ်း တႄႇဝႃႈ တေမီးၵူၼ်းဢၼ်ၽူႈပႂ်ႉထိင်းမူႇဝၢၼ်ႈ ၵူၼ်းၸၢႆးၼၼ်ႉၵူၺ်းၶႃႈၼႃႇ။ ၼိုင်ႈဝၢၼ်ႈၼႆႉ တေမီးလၢႆလၢႆၵေႃႉ ႁႂ်ႈၼႆ ပိူၼ်ႈတေပၼ်ၵၼ်ဝႆႉ ပႂ်ႉၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ် ၶူဝ်းႁႆႈၶူဝ်းသူၼ် ၵူၼ်းဝၢၼ်ႈၵူၼ်းမိူင်းၶဝ် ပေႃးတေဢမ်ႇႁၢႆ။ ပေႃးပဵၼ်မိူင်းတႆးႁဝ်းၶႃႈ ပဵၼ်ႁိုဝ်ၶႃႈ ပၢင်တိုၵ်းၵၼ်ၵျွၵ်ႉမႄးၼႆၶႃႈၼႃႇ။ ၵမ်ႈၽွင်ႈၼႆႉ ဢိုတ်းၽၵ်းတူႁူးလွင်ႈႁဝ်းၵေႃႈပၢႆႈၼႃႇ။ ၽိူဝ်ႇပွၵ်ႈမိူဝ်းႁိူၼ်းၼႆႉ ဢလူဝ်း သိုၵ်းပလွင်ၶဝ် ပေႃႉၵၢၵ်ႇသေႃးမၼ်းလႅဝ်၊ မၢင်ပွၵ်ႈၵေႃႈ ႁမ်ႉပၢႆႈပႃးသိုၵ်းၶူဝ်းၶဵဝ်ႁႅင်းၵဝ်ႇၶႃႈၼႃႇ၊ ပေႃႉၵၢၵ်ႇသေႃးမၼ်းလႅဝ်။ မၢင်ပွၵ်ႈၵေႃႈ ႁမ်ႉပဵၼ်သိုၵ်းမၢၼ်ႈၶႃႈၼေႃႈ၊ ပေႃႉၵၢၵ်ႇသေႃးမၼ်းလႅဝ် ယဝ်ႉၵေႃႈ ၶဝ်ႈယႃႉၶဝ်ႈတဝ် ၶူဝ်းႁိူၼ်းၽိူၼ်ဝၢၼ်ႈ ဢလူဝ်း ၸဝ်ႈႁိူၼ်းၼႆႉ မိူဝ်းႁၼ်ၶိုၼ်း ႁိူၼ်းၶဝ်ၼႆႉတႄႉ ပဵၼ်ၼမ်ႉႁူၼမ်ႉတႃ ၵမ်ႈၽွင်ႈ ပေႃးပဵၼ်လူမ်းၶႃႈၵေႃႈ ပေႃးဢီးလူတႄႉ ဢီးလူဝႃႈၶႃႈၼေႃႈ။ ယွၼ်ႉသင်လႄႈ တႆးႁဝ်းပၢႆႈမႃးမိူင်းထႆးလႃႇၼႆ ယွၼ်ႉပိူဝ်ႈဝႃႈ မၼ်းဢိမ်ႇမိူဝ်ႇမၢင်ၸၢင်ႇၸၢၼ်ႈ လွင်ႈႁူမ်ႇလူမ်ႈမိူင်းတႆးႁဝ်းၼၼ်ႉၶႃႈၼႃႇ။ ဢလူဝ်း သိုၵ်းတႄႉတႄႉ ၼမ်တႄႉၼမ်ဝႃႈ မိူင်းတႆးႁဝ်းၼႆႉ ၼပ်ႉၸုမ်းမၼ်း ပေႃးဢမ်ႇၶႂ်ႈလႆႈၶႃႈၼႃႇ။ ၵူၺ်းၵႃႈ မီးၵႂၢမ်းပွတ်ႇၽႆးၶွင်ပီႈၼွင်ႉႁဝ်း မီးတၢင်းလွတ်ႈၽေးသင်သေဢိတ်းၶႃႈၼေႃႈ။ မၼ်းမိူၼ်မိူင်းထႆးၶႃႈ။ မိူင်းထႆးၼႆႉ ပိူၼ်ႈပိၵ်ႉၽၵ်းတူႁူးႁိူၼ်းႁဝ်းလႄႈ ပၢႆႈၵႂႃႇယူႇၼႂ်းသုၼ်ပၢႆႈၽေးၼႆႉ တင်းမီးမူႇထၢမ်းၶဝ် ၵႂႃႇဢဝ်ႁူမ်ႇလူမ်ႈပၼ်ဝၢၼ်ႈၶဝ်ႁိူၼ်းၶဝ်။ မႃတူဝ်ၼိုင်ႈၵေႃႈ ပိူၼ်ႈဢမ်ႇပၼ်ႁၢႆၶႃႈ၊ မႅဝ်းတူဝ်ၼိုင်ႈၵေႃႈ ပိူၼ်ႈဢမ်ႇပၼ်ႁၢႆၶႃႈၼေႃႈ။ တႃႇဝႃႈ ၽူႈလၵ်ႉၵူၼ်းၸူၼ် တႃႇတေမႃးတၢင်ႇထေႃးရၵီးႁဝ်း လၵ်ႉဢဝ်ၵႂႃႇဝၢၼ်ႈမိူင်းတႆးႁဝ်း မၼ်းမႃးမီးၶႃႈၼႃႇ မိူင်းထႆးၼႆႉ။ ဢလူဝ်း မိူင်းတႆးႁဝ်းၼၼ်ႉတႄႉ ပေႃးဝႃႈ ဝၢၼ်ႈၼႆႉႁႃးမႃးၼႆတႄႉ ၵၢင်ၶိုၼ်းမႃးၼႆႉ သိုၵ်းမၢၼ်ႈၶဝ်ၼႆႉၼႃႇ တင်းထေႃးရၵီးႁေ ႁိမ်ထေႃးရၵီး ၵူၼ်းဝၢၼ်ႈၵူၼ်းမိူင်း ၵႂႃႇလၵ်ႉဢဝ်ၼႆတႄႉ တဵမ်ထေႃႈတဵမ်ၵႃး မိူဝ်းပိုၵ်းပိုၵ်းပၢၵ်းပၢၵ်းဢႃႇ သဵင်ႈၶႃႈၼႃႇ။ ၶႂ်ႈမိူၼ်ၼၼ် ၵူႈၸုမ်းၶႃႈယဝ်ႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၽြႃးတွင်း ပေႃးဢမ်ႇၵိုတ်းၶႃႈၼႃႇ သိုၵ်းပလွင်ၶဝ်လၵ်ႉၵႂႃႇၼႆၶႃႈၼႃႇ မိူဝ်ႈတိုၵ်းၵၼ် မိူဝ်ႈပီၵၢႆပီဢွၼ်တၢင်း ၶူဝ်းလၢႆးၶဝ်ၼႆၶႃႈၼႃႇ တၢင်းႁူးၵွတ်ႇႁူးသူၼ်ၼႃႇ ၶူဝ်းလၢႆးၶဝ် ၸဝ်ႈၼႃႈတီႈသိုၵ်းတႆးႁဝ်းၶႃႈ ၶူဝ်းလၢႆးၼႆႉ ယူႇတၢင်းၵျွၵ်ႉမႄး တေႃႉသၢင်ႇမိူင်းၵုင်ႈၸိူဝ်းၼႆႉ ၽိူဝ်ႇဝႃႈ ၶဝ်သီႇၸုမ်းမၢင် ၶူဝ်းလၢႆးၸုမ်းလဵဝ် ဢမ်ႇပေႉၶႃႈၼႃႇ၊ ၶူဝ်းလၢႆးၼႆႉ ဢမ်ႇပေႉၶဝ်ၼႃႇ၊ ဝႃႉႁေ သိုၵ်းၶူဝ်းၶဵဝ်ႁေ သိုၵ်းပလွင်ႁေ ယၵ်ႉၶႅင်ႇ AA ႁေၼႆႉၼႃႇ ပၢႆႈပႃးသိုၵ်းမၢၼ်ႈၼႆႉ လုမ်းႁမ်ႈပၼ်ၶူဝ်းလၢႆး၊ ၶူဝ်းလၢႆးပၢႆႈဝၢႆးမႃးၼႆႉ ၶူဝ်းႁိူၼ်းၽိူၼ်ဝၢၼ်ႈ ပီႈၼွင်ႉဢၼ်ပိူၼ်ႈပၢႆႈၽေးၵႂႃႇၼႆႉ ႁၢႆမူတ်းၶႃႈၼႃႇ။ ယဝ်ႉၵေႃႈ ၸဝ်ႈၽြႃးတွင်းၵေႃႈ ဢမ်ႇၵိုတ်း သိုၵ်းပလွင်ၶဝ် ဢဝ်တေႃႉသႂ်ႇလူတ်ႉသႂ်ႇၵႃးႁေ ဢဝ်မိူဝ်းၵႂႃႇလွႆလူင်ၼမ်ႉသၼ်ႇပုၼ်ႉပႅတ်ႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းမိူၼ်ၼႆၶႃႈ မိူင်းတႆးႁဝ်းၼႆႉ ၸွင်ႇလႆႈဝႃႈ ႁဵတ်းသင်လႄႈ ၵူၼ်းတႆးၼႆႉ ပၢႆႈမႃးမိူင်းထႆး ၼမ်တႄႉၼမ်ဝႃႈ ပေႃးသူၶႂ်ႈၵႂႃႇမိူင်းထႆးၵေႃႈ ထွတ်ႇသဝ်ႁိူၼ်းသူၵႂႃႇၼႆ သိုၵ်းၶူဝ်းၶဵဝ်ႁမ်ႉပၢႆႈဝႃႈၼႆ ႁင်းၵူၼ်းမိူင်းထႅင်ႈ ၶႅၼ်းမႅၼ်ႈလူမ်းၶီႈပလွင်ၶဝ်ၶႃႈၼႃႇ ၶႅၼ်းမႅၼ်ႈလူမ်းၶီႈၶႄႇၵျႃႉၽႅၼ်ႉၶဝ်ထႅင်ႈၶႃႈ။ ၶႄႇလွၵ်ႇလႅၼ်ၼႆႉ ၶဝ်တေမႃးယူႇဢဝ်တႅၼ်းဢဝ်တႅၼ်းဢဝ် ၼႂ်းမိူင်းတႆးႁဝ်းတိၵ်းတိၵ်းၶႃႈၼႃႇ။ ၶူဝ်းၶဵဝ်ၵေႃႈ ႁမ်ႉဝႃႈပဵၼ်သိုၵ်းတႆးၵေႃႈဝႃႈ သမ်ႉဝႃႈႁၵ်ႉၸိူဝ်ႉၸၢတ်ႈတႆးဝႃႈ ႁမ်ႉပၢႆႈ ပေႃးဝႃႈသူၶႂ်ႈၵႂႃႇမိူင်းထႆးၵေႃႈ ထွတ်ႇသဝ်ႁိူၼ်းသူၵႂႃႇ ႁမ်ႉပၢႆႈဝႃႈၼႆထႅင်ႈ ပီႈၼွင်ႉၶဝ်။ မိူင်းထႆးၼႆႉတႄႉ ပိူၼ်ႈဢမ်ႇပၼ်ႁၢႆၶႃႈၼႃႇ၊ မႃတူဝ်ၼိုင်ႈၵေႃႈ ဢမ်ႇပၼ်ႁၢႆ၊ မႅဝ်းတူဝ်ၼိုင်ႈၵေႃႈ ဢမ်ႇပၼ်ႁၢႆၶႃႈၼေႃႈ။ မီးပဵၼ်ၸဵတ်းၸင်ႇဝတ်ႉၶႃႈၼေႃႈ။ ယဝ်ႉၵေႃႈ ဢမ်းၽိူဝ်းၼႂ်းၸႄႈဝဵင်းၼႆႉ မီးပဵၼ် 28 ဢမ်းၽိူဝ်းၼႆၶႃႈၼေႃႈ၊ ဢၼ်လႆႈၶၢႆႉလႆႈပၢႆႈၼႆၶႃႈၼေႃႈ။ ယဝ်ႉၵေႃႈ သတ်းၼႆႉ တီႈ 28 ဢမ်းၽိူဝ်းၼႆႉ မီးယူႇတီႈ 6.5 လၢၼ်ႉတူဝ်ၼႆၶႃႈၼေႃႈ။ 6.5 လၢၼ်ႉတူဝ်ၵေႃႈ ပွင်ႇဝႃႈ 6,500,000 တူဝ်ၼၼ်ႉၶႃႈ၊ 6,500,000 တူဝ် ဢၼ်တီႈလႆႈၶိုၼ်ႈထပဵၼ်း တင်းလူင်ပွင်ၸိုင်ႈၶႃႈၼေႃႈ။ ယဝ်ႉၵေႃႈ သတ်းဢၼ်လႆႈတၢႆၵႂႃႇၼႂ်းပၢင်တိုၵ်းၼႆၶႃႈၼေႃႈ၊ ဢၼ်တီႈမၢၵ်ႇမႃးတူၵ်းသႂ်ႇလႄႈ လႆႈတၢႆၵႂႃႇၼႆႉ 173 တူဝ်ၼႆၶႃႈ။ သတ်းဢၼ်လႆႈဢဝ်ၶၢႆႉပၢႆႈၼႆႉ သမ်ႉမီးယူႇတီႈ 915 တူဝ်ၶႃႈၼေႃႈ။ ယဝ်ႉၵေႃႈ ၸုမ်းဢၼ်တီႈၸွႆႈဢဝ်သတ်းပၢႆႈၶႃႈၼေႃႈ၊ ဢဝ်ဝူဝ်းဢဝ်ၵႂၢႆးပၢႆႈ ၸွႆႈပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မီးယူႇတီႈ 70 ၸုမ်းၵမ်းလဵဝ်ၼႆၶႃႈၼေႃႈ။ ၸုမ်းပီႈၼွင်ႉၵူၼ်းထႆးၶဝ် ပိူၼ်ႈတင်ႈမူႇတင်ႈၸုမ်းမႃးႁႄႉလႄႈ တႃႇတေၸွႆႈထႅမ်ပီႈၼွင်ႉၵူၼ်းပၢႆႈၽေးၶဝ် ဢဝ်ဝူဝ်းဢဝ်ၵႂၢႆးၶဝ်ပၢႆႈၼႆၶႃႈၼႃႇ။ ယဝ်ႉၵေႃႈ ဝူဝ်းၵႂၢႆးဢၼ်လႆႈဢဝ်ၶၢႆႉပၢႆႈၼႆႉၵေႃႈ မီးယူႇ 18,734 တူဝ်ၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈၽိူင်းဝႃႈ ယိူဝ်ႈဝႃႈ ဢႃႁၢၼ်ဝႃႈၼႆႉ ပေႃးပဵၼ်ဝူဝ်းပဵၼ်ၵႂၢႆးၼႆႉ တေလႆႈလဵင်ႉၽိူင်းလဵင်ႉယိူဝ်ႈၶႃႈၼေႃႈ။ ပေႃးပဵၼ်မႃပဵၼ်မႅဝ်းၼႆႉၵေႃႈ ပိူၼ်ႈတေမီးဢႃႁၢၼ်မဵတ်ႉမႃးလဵင်ႉၶႃႈၼေႃႈ။ ပိူၼ်ႈလႆႈၸွႆႈထႅမ်ၵႂႃႇၼႆႉ 1,194,400 ၵီႇလူဝ်ႇၼႆၶႃႈၼေႃႈ။ ဢၼ်တီႈတၢင်းၽၢႆႇၵၢၼ်လဵင်ႉသတ်းၶဝ်ၶႃႈၼေႃႈ လႆႈၸွႆႈထႅမ်ၵႂႃႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇပၢႆးယူႇလီၶႃႈၼေႃႈ မႃးၽၢႆႇပၢႆးယူႇလီၶဝ်ၼႆႉၵေႃႈ လႆႈယူတ်းယႃပၼ်ပီႈၼွင်ႉမၢတ်ႇၸဵပ်း ၺႃးၸၢၵ်ႈမၢၵ်ႇၸိူဝ်းၼႆႉ သီႇၵေႃႉၼႆႉၵေႃႈ ယူတ်းယႃႁၢႆၶႅၼ်းယဝ်ႉၵေႃႈ လႆႈပွႆႇပွၵ်ႈမိူဝ်းႁိူၼ်းၼႆၶႃႈၼေႃႈ။ ဢၼ်ၵိုတ်းထႅင်ႈၸိူဝ်းၼႆႉၵေႃႈ တိုၵ်ႉယူတ်းယႃယူႇၵေႃႈ လီၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၵူၼ်းလႆႈတၢႆၵႂႃႇၼႂ်းသုၼ်ပၢႆႈၽေးၵေႃႈ မီးယူႇတီႈ 19 ၵေႃႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ပဵၼ်ယေႃးၵႃႇ ႁူဝ်ၸႂ် ပဝ်ႇဝၢၼ် ၵႂၢမ်းလၼ်ႈ ၸိူဝ်းၼႆႉ ၵမ်ႈၽွင်ႈၵေႃႈ ပဵၼ်လွင်ႈတၢင်းလိူတ်ႇလွၼ်ႉမႆႈၸႂ် ႁႂ်ႈဢဝ်ၵႂၢမ်းလၼ်ႈၶိုၼ်ႈ တူၺ်းတူဝ်ၶိုၼ်ႈ ၸိူဝ်းၼႆႉ လႆႈတၢႆၵႂႃႇၶႃႈၼေႃႈ။ မီးတီႈ 19 ၵေႃႉၼႆၶႃႈၼေႃႈ။ ဢၼ်ယွၼ်ႉပိူဝ်ႈဝႃႈ မၢၵ်ႇၺႃးတူၵ်းသႂ်ႇသေ လႆႈတၢႆၵႂႃႇၼႆႉ မီးယူႇတီႈၼိုင်ႈၵေႃႉၼႆၶႃႈၼေႃႈ။ ဢၼ်တီႈလႆႈယူတ်းယႃယူႇ ၵူၼ်းတီႈဢမ်ႇပေႃးၶႂ်ႈယူႇလီၼႆႉ မီးယူႇတီႈ 5000 ၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းပၢႆးယူႇလီၶဝ်ၵေႃႈ ဢၼ်မႃးလုမ်းလႃးတူၺ်းထိုင်ၼႆႉၵေႃႈ မီးယူႇတီႈ 100 ၸုမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးပၼ်ႁႅင်းၸႂ်ၶႃႈၼေႃႈ။ ၵမ်ႈၽွင်ႈၵေႃႈ မႆႈၸႂ်ၼႃႇ ထၢတ်ႈၸႂ်တူၵ်း ဝူၼ်ႉသင် ဢမ်ႇပွင်ႇသင် ၸိူဝ်းၼႆႉၶႃႈၼေႃႈ။ ပိူၼ်ႈၵေႃႈ မေႃၶဝ်ဝႃႈ ၽယႃးပၢၼ်းၶဝ်ဝႃႈ မႃးပၼ်ႁႅင်းၸႂ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢွၼ်ၵၼ်မီးသေႃးသၢမ်သေႃးၼႆၶႃႈဝႃႈၼႃႇ။ မေႃယႃၶဝ် ပၼ်သတိဝႆႉ။ သေႃးထီႉၼိုင်ႈၼႆႉ ပွင်ႇဝႃႈ ဢၼ်မိူၼ်ၸိူင်ႉၼင်ႇ လူဝ်ႇလႆႈမေႃသင်ႇၵဵတ်ႇတူၺ်းၼႆၶႃႈဝႃႈ ႁႂ်ႈမေႃဝႆႉသတိႁေတူၺ်းၶႃႈၼေႃႈ။ ၵေႃႉၼၼ်ႉ မၼ်းပဵၼ်လူၵ်ႈၸိုမ်းသဝ်ႈၵႂႃႇႁႃႉ ႁဵတ်းသင်လႄႈ မၼ်းဢမ်ႇပေႃးလၢတ်ႈၵႂၢမ်း မၼ်းပႅၵ်ႇပႅၵ်ႇပိူင်ပိူင်ၵႂႃႇၼႆ ၵူဝ်ထၢတ်ႈၸႂ်မၼ်းတူၵ်းၼၼ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼႆမႃးၼႆ လူဝ်ႇၵႂႃႇတွင်ႈထၢမ်တူၺ်းၼၼ်ႉၶႃႈၼေႃႈ။ သေႃးထီႉသွင်ၼႆႉ လူဝ်ႇဢဝ်ၸႂ်သႂ်ႇၼိူဝ်ၶဝ်ၼႆဝႃႈ ၵူၼ်းပၢႆႈၽေးၼႆႉၶႃႈၼႃႇ လူဝ်ႇလႆႈလုမ်းလႃးၶဝ် လူဝ်ႇသႂ်ႇၸႂ်ၼိူဝ်ၶဝ်။ သေႃးထီႉသၢမ်ၼႆႉ ႁႂ်ႈဢဝ် ပေႃးဝႃႈၶဝ်ဢမ်ႇပေႃးယူႇလီၵိၼ်ဢမ်ႇဝၢၼ် ပဵၼ်လွင်ႈၶီငဝ်မႆႈၸႂ်ၸိူဝ်းၼႆႉၵေႃႈ ႁႂ်ႈသူင်ႇၵႂႃႇတီႈႁူင်းယႃယႃၼႆၶႃႈၼေႃႈ။ ပိူၼ်ႈတေယူတ်းယႃၼႆႉ ႁႂ်ႈမီးသေႃးသၢမ်သေႃးၼႆၶႃႈၼေႃႈ။ ၼႂ်းၽၢႆႇပၢႆးယူႇလီ ပိူၼ်ႈၵေႃႈဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈဢၼ်လႆႈတၢႆၵႂႃႇ မိူဝ်ႈၽွင်းပဵၼ်ၽေးပၢင်တိုၵ်းၼႆႉၶႃႈၼႃႇ ဢမ်ႇဝႃႈၽႂ်လႂ်ၶႃႈ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆးၶႃႈၼေႃႈ ဢၼ်လႆႈတၢႆၵႂႃႇတီႈၼႂ်းၽေးပၢင်တိုၵ်းၼႆႉၼႆႉ ဢၼ်ပဵၼ်ယၢတ်ႈပီႈၼွင်ႉမၼ်းၼၼ်ႉၶႃႈၼႃႇ မၼ်းတေမီး သถาบันၶႃႈၼေႃႈ บรมราชชนก ၼႆၶႃႈၼေႃႈ ทุนการศึกษา ทุนการศึกษา สถาบันบรมราชชนก ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈတေၸွႆႈထႅမ်ၾရီးၼႆၶႃႈၼေႃႈ ၵႃႈၶိုၼ်ႈႁဵၼ်းၶဝ်ၼႆၶႃႈၼႃႇ။ ယၢတ်ႈပီႈၼွင်ႉၵေႃႉလႂ်ၽႂ်တၢႆၵႂႃႇၶႃႈၼေႃႈ ၼႂ်းၼႃႈႁိူၼ်းၵေႃႉလႂ်ၽႂ်တၢႆၼႆ ၼႂ်းႁိူၼ်းလင်ၼၼ်ႉ တႃႇတေၵႂႃႇၶိုၼ်ႈႁဵၼ်းၵၢၼ်သိုၵ်းသႃၼႆႉ ပိူၼ်ႈတေဢမ်ႇဢဝ်ၵႃႈႁဵၼ်းမၼ်းၶႃႈၼေႃႈ ပိူၼ်ႈတေၸွႆႈထႅမ်တေႃႇထိုင်ပေႃးၸူပ်းပရိၼ်ႇၺႃႇၼႆၶႃႈၼေႃႈ။ ပိူၼ်ႈတေၸွႆႈထႅမ်ၼႂ်းၽၢႆႇလႂ်ၽွင်ႈၼႆၶႃႈၼေႃႈ။ ၽၢႆႇပဵၼ်မေႃယႃၼႆၶႃႈ။ ယဝ်ႉၵေႃႈ သွင်မႃးၵေႃႈ ၽၢႆႇၽယႃးပၢၼ်းၼႆ ၽူႈၸွႆႈမေႃယႃၼၼ်ႉၶႃႈၼႃႇ။ ထီႉသၢမ်မႃးၼႆၵေႃႈ ၽၢႆႇပၢႆးယႃႈယႃ ႁႂ်ႈႁူႉၸၵ်းယႃႈယႃ မဵဝ်းၼႆႉပဵၼ်မဵဝ်းၼႆႉၼႆ ႁႂ်ႈပေႃးပိုတ်ႇလၢၼ်ႉယႃႈယႃၶၢႆလႆႈၼၼ်ႉၶႃႈၼႃႇ။ ထီႉသီႇမႃး ၽူႈၸွႆႈသႃႇထႃႇရၼသုၵ်ႉၼႆၶႃႈၼေႃႈ ႁႂ်ႈပဵၼ်ၽူႈၸွႆႈၽၢႆႇပၢႆးယူႇလီၼႆၶႃႈၼေႃႈ။ ႁႃႈမႃး ၽၢႆႇၽႅတ်ႈၽႅၼ်ထႆးၼႆၶႃႈၼေႃႈ ၽၢႆႇၵၢၼ်ယႃႈယႃထႆး တၢႆးယိၼ်းသေး ဢၼ်မၢၼ်ႈၶဝ်ဝႃႈၼၼ်ႉၶႃႈၼႃႇ မႅၼ်ႈၼၼ်ႉၶႃႈ ယႃႈပူဝ်ႇရၢၼ်ႇၶႃႈၼေႃႈ ယႃႈႁၢၵ်ႈမႆႉႁၢၵ်ႈတွၵ်ႇ မိူဝ်ႈၵူႈပွၵ်ႈၸိူဝ်းၼႆႉၶႃႈၼေႃႈ မၼ်းမီးပဵၼ်ၵဝ်ႈမဵဝ်းၼႆၶႃႈၼေႃႈ ဢၼ်တီႈပိူၼ်ႈတေၸွႆႈထႅမ်ၶဝ်ၼႆႉ ႁႂ်ႈၵႂႃႇႁဵၼ်းၾရီး ပေႃးႁဵၼ်းၸူပ်းပရိၼ်ႇၺႃႇမႃးယဝ်ႉၼႆ ႁႂ်ႈပွၵ်ႈမိူဝ်းၵႂႃႇ ပိုတ်ႇႁူင်းယႃႁွင်ႈယႃ တီႈၼႂ်းမူႇဝၢၼ်ႈၸဝ်ႈၵဝ်ႇယူႇသဝ်းၼၼ်ႉ တီႈၸင်ႇဝတ်ႉၸဝ်ႈၵဝ်ႇယူႇ တီႈမူႇဝၢၼ်ႈၸဝ်ႈၵဝ်ႇယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉ ၸိူဝ်ႉၶိူဝ်းၼႂ်းၼႃႈႁိူၼ်းၵေႃႉၼၼ်ႉ လႆႈတၢႆၵႂႃႇၼႆ ၼႂ်းယၢတ်ႈပီႈၼွင်ႉၼႆႉ ပေႃးၶႂ်ႈႁဵၼ်းၼႆ ပိူၼ်ႈတေသူင်ႇသိူမ်ႁဵၼ်းၾရီးၼႆၶႃႈၼေႃႈ ဢမ်ႇလႆႈသဵင်ႈၵႃႈၸႂ်ႉၸၢႆႇသင်သေမဵဝ်းၼႆၶႃႈၼေႃႈ။ ၼႂ်းတၢင်းမိူင်းထႆးၶဝ် ပိူၼ်ႈၵေႃႈႁၵ်ႉၵၼ်ၶႃႈၼေႃႈ ပီႈၼွင်ႉထႆးၶဝ် ပိူၼ်ႈၵေႃႈၸွႆႈထႅမ်ၵၼ် ၼၼ်ႉၶႃႈၼေႃႈ ပိူၼ်ႈၵေႃႈၸွႆႈထႅမ်ၵၼ်။ ၵွပ်ႈပိူဝ်ႈဝႃႈ မိူင်းပိူၼ်ႈၼၼ်ႉ မၼ်းၶိုၼ်ႈယႂ်ႇမႂ်ႇသုင် ပိူၼ်ႈပဵၼ်မိူင်းတီႇမူဝ်ႇၶရေႇသီႇ ပၢႆးမၢၵ်ႈမီးပိူၼ်ႈၵေႃႈ ၶႅမ်ႉလႅပ်ႈတဵမ်ထူၼ်ႈၼၼ်ႉၶႃႈၼႃႇ။ ပိူၼ်ႈၸွႆႈထႅမ်ၵၼ်လႄႈ မိူင်းၼႆႉၵေႃႈ လႆႈဝႃႈ ၵျႃႉတႄႉၵျႃႉဝႃႈၶႃႈၼေႃႈ။ မၢၼ်ႈၼႆႉ ပႆႇၸပ်းၽိတ်းမိူင်းထႆးသေဢိတ်းၶႃႈ ပီႈၼွင်ႉၶဝ်ၼႃႇ။ တူၺ်းၶႃႈလႄႈ မၢၼ်ႈပိုတ်ႇပၢင်တိုၵ်းသိုၵ်းမႃး ၸဵမ်မိူဝ်ႈပီ 2021 တေႃႇထိုင်မိူဝ်ႈလဵဝ်ၼႆႉ ဢၼ်တီႈၸွမ်းၼင်ႇၶႃႈလၢတ်ႈမႃးၸိူဝ်းၼႆႉ ၸွင်ႇမၢၼ်ႈၶဝ်ႁဵတ်းပဵၼ်လႆႈမဵဝ်း၊ မၢၼ်ႈဢမ်ႇႁဵတ်းပဵၼ်လႆႈသေမဵဝ်းၶႃႈၼေႃႈ။ မၢၼ်ႈဢမ်ႇႁဵတ်းပဵၼ်လႆႈသေမဵဝ်း။ ၽၢႆႇပၢႆးယူႇလီၶွင်မၢၼ်ႈၵေႃႈ ဢမ်ႇမႃးဢဝ်ယူတ်းယႃပၼ်ၵူၼ်းမိူင်းမၢၼ်ႈလႆႈ တႄႉတႄႉဝႃႈဝႃႈ တဵမ်တဵမ်ထူၼ်ႈထူၼ်ႈၶႃႈၼေႃႈ။ ၽၢႆႇသုၼ်ပၢႆးၽေးမိူင်းမၢၼ်ႈၼႆၵေႃႈ မၼ်းဢမ်ႇႁၼ်ၶႃႈ၊ ၶႃႈႁၼ်ၵျွင်းၵျွင်းမုၼ်ၸဝ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ တၢင်းတေႃႉသၢင်ႇမိူင်းၵုင်းၸိူဝ်းၼႆႉ ပိူၼ်ႈပၢႆႈၵႂႃႇယူႇၸွမ်းၵျွင်းမုၼ်ၸဝ်ႈၶႃႈၼေႃႈ။ သီႇပေႃႉၵျွၵ်ႉမႄးၼႆႉ ႁဵတ်းၵႂႃႇႁဵတ်းမႃး ၵမ်းလိုၼ်းသုတ်းမႃး မၢၼ်ႈဢဝ်ႁိူဝ်းမိၼ်ဢွၵ်ႇမႃးပွႆႇသႂ်ႇပၼ်ၵျွင်းမုၼ်ၸဝ်ႈထႅင်ႈႁေၶႃႈၼႃႇ။ မၼ်းမိူၼ်ၼႆၶႃႈ၊ မၼ်းမႃးၶိုတ်းၶီႈတိၼ်မိူင်းထႆးသေဢိတ်းၶႃႈၼေႃႈ။ ယဝ်ႉၵေႃႈ ၽၢႆႇပၢႆးႁူမ်ႇလူမ်ႈမူႇဝၢၼ်ႈၵၢၼ်ပူၵ်းၶွင်း ဢၼ်ဝႃႈၵေႃႈ ဢုပ်ႉၶျူပ်ႉယေးမူး ဢၼ်ဝႃႈၵေႃႈ မၼ်းပႆႇၶိုတ်းထႆးဢိတ်းၶႃႈ။ ထႆးၶဝ်ၼႆႉ ဝၢၼ်ႈဢၼ်လႂ်ပၢႆႈၵႂႃႇယဝ်ႉၼႆ ပိူၼ်ႈတေမီးသုတ်ႉသလေႃးပေႃးၶွင်ပိူၼ်ႈၼႆႉ ပဵၼ် 40,000 ၵေႃႉၶႃႈဝႃႈ၊ ပဵၼ် 40,000 ၵေႃႉ ၵႂႃႇႁူမ်ႇလူမ်ႈပၼ်မူႇဝၢၼ်ႈပိူၼ်ႈၼၼ်ႉ ၼင်ႇႁိုဝ် ၵူၼ်းလၵ်ႉၵူၼ်းႁၢႆႉၵူၼ်းၸူၼ် ပေႃးတေဢမ်ႇၸၢင်ႈမႃးလၵ်ႉမူမႃၵႃၵႆႇပိူၼ်ႈ ၶူဝ်းႁိူၼ်းပိူၼ်ႈဝၢၼ်ႈပိူၼ်ႈ ဢၼ်ဢမ်ႇလႆႈဢဝ်မႃးၸိူဝ်းၼၼ်ႉ ၼင်ႇႁိုဝ်မၼ်းပေႃးတေဢမ်ႇႁူမ်ႇႁၢႆၼၼ်ႉၶႃႈၼႃႇ။ ပိူၼ်ႈမီးမူႇထၢမ်းပိူၼ်ႈ သလေႃးပေႃးပိူၼ်ႈပႂ်ႉထႅင်ႈၶႃႈၼႃႇ။ မိူင်းႁဝ်းၸွင်ႇမၼ်းမီး မၼ်းမႃးမီးႁဵတ်းၶႃႈ။ ပီႈၼွင်ႉၶဝ်ၶႃႈၼေႃႈ။ ၸႂ်ထိုင်ပီႈၼွင်ႉထုင်ႉမၢဝ်းႁဝ်းၶဝ် ပီႈၼွင်ႉထုင်ႉမၢဝ်းသႂ်ၶႃႈၼေႃႈ။ မၢင်ၵေႃႉ ယူႇတၢင်းမိူင်းထုင်ႉမၢဝ်းၵေႃႈဝႃႈ ယူႇတၢင်းမိူင်းထုင်ႉမၢဝ်းႁဝ်းၶႃႈၵေႃႈ တိတ်းတၢမ်းၶၢဝ်ႇၸၢႆးၶမ်းလၢဝ်ယူႇၶႃႈၼႆ။ တၢင်းမိူင်းထုင်ႉမၢဝ်း ၸွင်ႇမၼ်းလွတ်ႈၽေး မိူၼ်တၢင်းမိူင်းထႆးၶႃႈၼႄႇ၊ ၸွင်ႇမၼ်းမီးၸုမ်းသိုၵ်း ဢၼ်မႃးႁူမ်ႇလူမ်ႈ ပီႈၼွင်ႉထုင်ႉမၢဝ်းႁဝ်းၶဝ်ၶႃႈၼေႃႈ။ မၼ်းမႃးမီးၶႃႈၼႃႇ။ ဢမ်ႇဝႃႈထုင်ႉမၢဝ်း ဢမ်ႇဝႃႈထုင်ႉလႂ်ၶႃႈ၊ ဢမ်ႇဝႃႈမိူင်းတႆးပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ဢမ်ႇဝႃႈမိူင်းမၢၼ်ႈၶႃႈ မၼ်းမႃးမီးၶႃႈ။ ႁႂ်ႈမၼ်းမိူၼ်မိူင်းထႆးၼႆၶႃႈၼႃႇ။ မိူင်းထႆးၼႆႉ မၼ်းၶႅမ်ႉ မၼ်းၵျႃႉၶႃႈၼေႃႈ။ ႁဝ်းၶႃႈၵေႃႈ ဢၢမ်းပီႈၼွင်ႉထႆးၶဝ်တႄႉတႄႉၶႃႈၼေႃႈ။ ဢၢမ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းထႆးၶဝ် ပိူၼ်ႈမေႃပူၵ်းပၼ်ပွင်မိူင်းမႃး ၼင်ႇႁိုဝ်ပေႃးတေဢမ်ႇလႆႈပဵၼ်ၶီႈၶႃႈပိူၼ်ႈၼၼ်ႉၶႃႈၼႃႇ။ ၸုၵ်းယူႇလႆႈၼိူဝ်ၵမ်ႇၽႃႇၶႃႈၼေႃႈ။ ဢဵၼ်ႁႅင်းသိုၵ်းထႆးၶဝ်ၼႆႉ မီးယူႇတီႈ ပေႃးမႃးတႅၵ်ႈ ၼိုင်ႈ သွင် သၢမ် ၼႂ်းၵမ်ႇၽႃႇၼႆႉၶႃႈၼႃႇ။ ၼိုင်ႈၼႆႉ တေပဵၼ်ဢမေႇရိၵၢၼ်ႇၼႆၶႃႈဝႃႈၼႃႇ။ သွင်ၼႆႉ တေမႃးပဵၼ်ၶႄႇယဝ်ႉၶႃႈ။ ၶႃႈဝူၼ်ႉတူၺ်းၼႆႉလႆႈၶႃႈၼႃႇ။ မိူဝ်ႈၵွၼ်ႇၼႆႉ ပဵၼ်ရတ်ႉသျႃးၶႃႈၼေႃႈ။ ရတ်ႉသျႃးၼႆႉ တူၵ်းၼမ်ၼႃႇၶႃႈ ၵႂႃႇယိုဝ်းယူႇၶရဵၼ်းၼႆႉၶႃႈၼႃႇ။ ဢၼ်တၢႆၵေႃႈတၢႆ ၼမ်ပေႉၸႂ်ပၢႆးမၢၵ်ႈမီးၶဝ်ၵေႃႈတူၵ်း။ ၵမ်းၼႆႉ ရတ်ႉသျႃးၼႆႉ တေပဵၼ်ထီႉသၢမ်ၶႃႈၼႃႇ။ ယဝ်ႉၵေႃႈ ဢိၼ်းတီးယႃးၼႆႉ တေပဵၼ်ထီႉသီႇ ႁႂ်ႈၼႆမႃးၶႃႈ မိူဝ်ႈလဵဝ်ၼႆႉ။ မၼ်းတေမီးဢလၢပ်ႇလူင်းမႃး ၼႂ်းပီ 2025 ၼႆႉ ထႆးၶဝ်ၼႆႉ လႆႈယူႇမၢႆထီႉ 25 ဢလၢပ်ႇထီႉ 25 ၼႆၶႃႈဝႃႈ ပီႈၼွင်ႉတႆးႁဝ်းၶဝ်။ ဢလၢပ်ႇၵမ်ႇပူးၶျႃးၼႆႉ မၼ်းၵႃႈႁိုဝ်ၶႃႈလႃႇ ပီႈၼွင်ႉၶဝ်။ ၵမ်ႇပူးၶျႃးၼႆႉ မၼ်းယူႇတီႈဢလၢပ်ႇ 95 ၼႆၶႃႈဝႃႈ၊ ယူႇတီႈၼင်ႇပၢတ်ႈ 95 ဢၼ်တပ်ႉၼႆႉ မၼ်းပဵၼ်ၵႂၢမ်းထႆးၼၼ်ႉၶႃႈၼႃႇ။ ၵႆႉထွမ်ႇၵႂၢမ်းထႆး ၵူႈဝၼ်းၵူႈဝၼ်းၼႆႉၵေႃႈ မၼ်းၵေႃႈၵႆႉယိူင်ႈထႆးပႅတ်ႈၶႃႈၼေႃႈ။ ထႆးၵေႃႈ တင်းတႆးၵေႃႈ မၼ်းၵေႃႈပဵၼ်ပီႈၼွင်ႉၵၼ်ၵူၺ်းၵဝ်ႇၶႃႈၼႃႇ။ ထႆးတင်းတႆးၼႆႉ ပဵၼ်ပီႈၼွင်ႉၵၼ်ၼႆ မိူၼ်ၸိူင်ႉၸၢႆးမူးဝႃႈၼၼ်ႉၶႃႈၼႃႇ။ ၼိုင်ႈ သွင် သၢမ် တေႃႇထိုင် 10 ၼႆႉ မၼ်းမိူၼ်ၵၼ်ၼႆၶႃႈလူး။ မၼ်းပိူင်ၵၼ် သဵင်ၼၵ်းသဵင်ဝဝ်ၵၼ်ၼၼ်ႉၵူၺ်း။ သဵင်တႆးႁဝ်းၶႃႈၼႆႉ မၼ်းၼၵ်းၶႃႈၼေႃႈ။ သဵင်ပီႈၼွင်ႉထႆးၶဝ်ၼႆႉ မၼ်းဝဝ်။ ၵွပ်ႈပိူဝ်ႈသင်လႄႈ သဵင်ၶဝ်ဝဝ်ဢႃႈၼႆ ၵွပ်ႈပိူဝ်ႈဝႃႈ ၶဝ်ၵိၼ်ပႃႇလႃႉၶႃႈၼေႃႈ။ ပႃႇလႃႉငပိၼၼ်ႉၶႃႈယဝ်ႉ။ တႆးႁဝ်းၼႆႉ ၵွပ်ႈသင်သဵင်မၼ်းၼၵ်းဢႃႈၼႆ ၵွပ်ႈပိူဝ်ႈဝႃႈ တႆးႁဝ်းၼႆႉ သမ်ႉၵိၼ်ထူဝ်ႇၼဝ်ႈၼၼ်ႉၶႃႈၼႃႇ၊ ၵိၼ်ၶဝ်ႈၼဵဝ်ၼၼ်ႉၼႃႇ။ ထႆးၶဝ်ၵေႃႈ ပိူၼ်ႈၵေႃႈၵိၼ်ၶဝ်ႈၼဵဝ် မိူၼ်တႆးႁဝ်းၶႃႈ။ ပီႈၼွင်ႉၵူၼ်းမိူင်းၶဝ် လၢဝ်းၶဝ် ထႆးၶဝ် ၸိူဝ်းၼႆႉၵေႃႈ ၶဝ်မၵ်ႉၶဝ်ႈၼဵဝ်ၼႃႇ မိူၼ်တႆးႁဝ်းၼႆႉဢႃႈ။ မိူဝ်ႈၶႃႈယူႇမိူင်းထႆး မိူင်းတႆးၼႆႉၶႃႈဝႃႈ ပေႃးၵႂႃႇမိူင်းထႆးၼႆႉ ၵူဝ်ဢမ်ႇလႆႈၵိၼ်ၶဝ်ႈၼဵဝ်ဢေႈၼႆ။ ၶဝ်ႈၼဵဝ်သမ်ႉလိူင်ႇသေမိူင်းတႆးထႅင်ႈၶႃႈ မိူင်းထႆးၼႆႉၶႃႈၼႃႇ။ ပိူၼ်ႈၶၢႆၶဝ်ႈၼဵဝ်ၼိုင်ႈဢႃႈ တႄႉမီးဢုင်ႇၵူႈၵိဝ်ႇၵူႈသွႆး ၵူႈပွၵ်ႉၵူႈယွမ်ႇ ႁႂ်ႈၼၼ်ႉၶႃႈၼႃႇ။ ပီႈၼွင်ႉၵူၼ်းမိူင်းၵူၼ်းထႆး ဢီႇသၢၼ်ႇၶဝ်ၼႆႉ ၶဝ်မၵ်ႉၶဝ်ႈၼဵဝ်ၼႃႇ။ မိူဝ်ႈပီဢွၼ်ၼႆႉ ႁဝ်းၵႂႃႇၸႅၵ်ႇၶဝ်ႈသၢၼ် တၢင်းၽၢၵ်ႈဢီႇသၢၼ်ႇ တၢင်းၶွၼ်ၵႅၼ်ႇပုၼ်ႉၶႃႈၼႃႇ။ တၢင်းၽိတ်ႉသၼုလူၵ်ႈၶဝ် ၶွၼ်ၵႅၼ်ႇၶဝ် ၸိူဝ်းၼႆႉ ၸင်ႇဝတ်ႉလိူၺ်းၶဝ် ၸိူဝ်းၼႆႉ ႁဝ်းၵႂႃႇၸႅၵ်ႇၶဝ်ႈသၢၼ်။ ႁဝ်းသမ်ႉႁဵတ်းၶဝ်ႈသၢၼ်ၼႆႉ သွင်မဵဝ်း၊ ၶဝ်ႈသၢၼ်ဢီႈသင်ၵေႃႈ ၶဝ်ႈၼဵဝ်မဵဝ်းၼိုင်ႈၶႃႈၼေႃႈ၊ ၶဝ်ႈၸဝ်ႈမဵဝ်းၼိုင်ႈ။ ယဝ်ႉၵေႃႈ ဢၼ်ၸႃႉ ဢၼ်ပဵၼ်ၶဝ်ႈၼဵဝ်ၼႆႉ ႁဝ်းၵေႃႈၶႂ်ႈလႆႈၶဝ်ႈၼဵဝ် မႂ်းၵေႃႈၶႂ်ႈလႆႈၶဝ်ႈၼဵဝ် ၵမ်းလိုၼ်းသုတ်း မႃးၸႅၵ်ႇၶဝ်ႈၼဵဝ် မူတ်းၵႂႃႇပႅတ်ႈ ႁဵတ်းတၢင်းၶဝ်ႈၸဝ်ႈ။ ဢၼ်ၵေႃႉဢၼ်လႆႈမႃးလႆႈၶဝ်ႈၸဝ်ႈ ၵမ်းလိုၼ်းသုတ်းၼၼ်ႉၼႃႇ ၵႂႃႇယွၼ်းထၢမ်လႅၵ်ႈ ၵေႃႉဢၼ်လႆႈၶဝ်ႈၼဵဝ်ဢွၼ်တၢင်းၼၼ်ႉ ဢမ်ႇပၼ်ၶႃႈ ၵေႃႉဢၼ်လႆႈဢွၼ်တၢင်းၼႃႇ။ ၶဝ်ဢမ်ႇပေႃးၶႂ်ႈၵိၼ်ၶဝ်ႈၸဝ်ႈၶႃႈ ပီႈၼွင်ႉဢီႇသၢၼ်ႇၶဝ်ၼႆႉၶႃႈၼႃႇ။ တၢင်းၶွၼ်ၵႅၼ်ႇပုၼ်ႉ ဢႃးလူဝ်း တိၼ်မိုဝ်းၶဝ်ၼႆႉတႄႉ ၸႃႉႁိုတ်ႉႁိုတ်ႉၶဝ်ၼႆႉ ၵူၼ်းထဝ်ႈၵူၼ်းၵႄႇၶဝ် ၽူႈယိင်းၶဝ်ၼႆႉ မိုဝ်းၶဝ်ၼႆႉ မၼ်းဢမ်ႇၶျေႃးႁႂ်ႈဢိတ်းၶႃႈ။ ၵွပ်ႈပိူဝ်ႈသင်ဢႃႈၼႆ ၶဝ်ႁဵတ်းၵၢၼ်ၼႆႉ ႁဵတ်းၵၢၼ်တႄႉ ႁဵတ်းၵၢၼ်ဝႃႈ ၶဝ်ၵႆႉၼႃႇ ၵႆႉမိူၼ်ပီႈၼွင်ႉထုင်ႉမၢဝ်းလီလီဢႃႈ။ ပီႈၼွင်ႉတႆးမၢဝ်းၼႆႉ ၵႆႉဝႃႈၵႆႉ ပီႈၼွင်ႉတႆးၼိူဝ် ဢၼ်တႆးႁဝ်းဝႃႈၼၼ်ႉၶႃႈၼႃႇ။ မိူင်းပႆႇလႅင်းၼႆႉ ၵႂႃႇမီးယူႇၼႂ်းၼႃးပုၼ်ႉဝႃႈ ၵႂႃႇထႆႁႆႈထႆသူၼ်ထႆၼႃးပုၼ်ႉ ၵႂႃႇတဝ်ႈဢုင်တဝ်ႈၼႃး ပူၵ်းပူၵ်းပၢပ်ႈပၢပ်ႈဢေႃႈၶႃႈၼႃႇ ပီႈၼွင်ႉတႆးမၢဝ်းဢႃႈ။ ပီႈၼွင်ႉဢီႇသၢၼ်ႇၼႆႉၵေႃႈ ၵႆႉမိူၼ်ပီႈၼွင်ႉထုင်ႉမၢဝ်းၼႆႉၶႃႈ။ မႄႈထဝ်ႈမႄႈၵႄႇၶဝ်ၸိူဝ်းၼႆႉ ၶဝ်မႃးယွၼ်းယိပ်းမိုဝ်းႁဝ်းဝႃႈ ပဵၼ်ပီႈၼွင်ႉတၢင်းလႂ် ဢေႈ မႃးၸႅၵ်ႇၶဝ်ႈသၢၼ်ၸိူဝ်းၼႆႉၼႆ ႁဝ်းမႃးယိပ်းတူၺ်းမိုဝ်းၶဝ်ၼႆႉ ဢႃးလူဝ်း ၸႃႉႁိုတ်ႉႁိုတ်ႉ ပေႃးတၼ်းၵူၼ်းၸၢႆးၶႃႈၼႃႇ မိုဝ်းၶဝ်ၼႆႉၶႅင် ၶဝ်ယိပ်းႁႆႈယိပ်းသဵမ် ၵူႈၸိူဝ်ႉၵူႈမဵဝ်း ၶဝ်ႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃးၼႆႉ ၶဝ်ၵေႃႈႁဵတ်းၵၢၼ်ၵႆႉတႄႉ ပီႈၼွင်ႉဢီႇသၢၼ်ႇၼႆႉၶႃႈၼႃႇ။ ဢီႇသၢၼ်ႇၼႆႉ ၶဝ်ၸႂ်ၵႅၼ်ႇ ၶဝ်ၸႂ်ႁတ်း ၶဝ်ၸႂ်ႁၢၼ် ၶဝ်သူႈတႄႉၶႃႈၼႃႇ။ ႁဝ်းမႃးတူၺ်း ၽူႈၸိုဝ်ႈသဵင်ယႂ်ႇ ၼႂ်းမိူင်းထႆးၼႆႉ ဢၼ်ႁွင်ႉၽဵင်းႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင်ၸိူဝ်းၼႆႉ ၵမ်ႈၼမ်ၼမ်တႄႉ ပဵၼ်ဢီႇသၢၼ်ႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ဢႅၵ်ႉၶရပဝ်း ၶဝ်ၵေႃႈပဵၼ်ဢီႇသၢၼ်ႇၶႃႈၼႃႇ။ ဢၢႆႈပူဝ်းၶၢဝ်ဝႃႈ ထုပ်ႉတီမူၺ်းၼႆႉ ဢၼ်လမ်ၽိုတ်ႉၽိုတ်ႉ ပေႃးတၼ်းမၢၼ်ႈၶႃႈၼႃႇ။ ၼႃႈဢႅပ်ႉဢႅပ်ႉႁေၶႃႈၼႃႇ ဢၢႆႈပူဝ်းၶၢဝ်ၼႆႉ။ ပေႉပိူၼ်ႈ ၼႂ်းမိူင်းထႆးၼႆႉ ၶႂ်ႈဝႃႈ သူႈဢၢႆႈပူဝ်းၶၢဝ် ဢမ်ႇလႆႈႁေၵေႃႉၶႃႈၼေႃႈ။ မၼ်းၶႅၼ်ႇၼႃႇ။ ၵႂႃႇထုပ်ႉယီႇပုၼ်ႇၵေႃႈ ၵျႃႇပၢၼ်ႇၵေႃႈ ၵၢၼ်ႉမၼ်းၶႃႈ၊ ၶႄႇၵေႃႈ ၵၢၼ်ႉမၼ်းၶႃႈၼႃႇ၊ ဢင်းၵိတ်ႉ ဢမေႇရိၵၢၼ်ႇ ၸိူဝ်းၼႆႉ တင်းၵၢၼ်ႉမၼ်းၶႃႈၼႃႇ။ လႆႈဝႃႈ မၼ်းၵေႃႈပဵၼ်ၼမ်ႇပၢတ်ႈၼိုင်ႈၶႃႈ ပေႃးၽၢႆႇတီႈမူၺ်းထႆးၼႆႉၶႃႈၼႃႇ။ ဢမေႇရိၵၢၼ်ႇၼႆႉ ၵေႃႉယႂ်ႇၵေႃႉလူင်ၶႃႈ၊ ဢင်းၵိတ်ႉၼႆႉၶႃႈၼႃႇ။ ပေႃးမႃးထုပ်ႉဢၢႆႈပူဝ်းၶၢဝ်ၼႆႉ ၵၢၼ်ႉၵႂႃႇၵေႃႉလႂ်ၵေႃႉၼၼ်ႉၶႃႈၼႃႇ။ မၼ်းၶႅင်ၼႃႇ ၵႅၼ်ႇၼႃႇၶႃႈၼေႃႈ။ ပိူၼ်ႈထုပ်ႉမၼ်းတၢၼ်ႇတၢၼ်ႇၼႆႉ မၼ်းပဵၼ်သင်၊ ပေႃးမၼ်းလႆႈပိတ်ႉပိူၼ်ႈၼႆ ႁၢမ်ႈၶႃမၼ်းၼၼ်ႉၶႃႈၼႃႇ။ ပေႃးတၢၼ်ႇလဵၵ်းၶွင်ၶႃႈ ပိူၵ်ႉ ပိူၵ်ႉၼၼ်ႉလႄႈ ဢႃးလူဝ်း ၶၢင်ၶဝ်ၸိူဝ်းၼႆႉၶႃႈၼႃႇ ပေႃးလႅင်းၼႆ သဵင်ႈဢႃႈ ၽလင်ႇၼႆႉၼႃႇ ၸွမ်းၸိူဝ်းၼႆႉၶဝ် ၸိူဝ်းၼႆႉ ဢၢႆႈပူဝ်းၶၢဝ်မၼ်းပိတ်ႉႁႅင်းတႄႉႁႅင်းဝႃႈၶႃႈၼႆႉ။ ပိတ်းတူၼ်ႈၵူၺ်ႈၼႆႉ သၢမ်ၵမ်း မႆႈလူမ်ႉဢဝ်ၶႃႈ။ တူၼ်ႈၵူၺ်ႈတူၼ်ႈၼႆႉၶႃႈၼႃႇ ပႃႉၵႂႃႇလႆႈ တူၼ်ႈၵူၺ်ႈမွၵ်ႈၼႆႉၶႃႈၼႃႇ လူမ်ႉဢဝ်ၶႃႈ။ မၼ်းၶႅၼ်ႇၼႃႇ မၼ်းပဵၼ်ဢီႇသၢၼ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ဢႃႇယုမၼ်းၵေႃႈ တေမွၵ်ႈ 46 47 ၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇပေႃးၶႂ်ႈဢွၵ်ႇတီႈမူၺ်းၶႃႈ ၵွပ်ႈပိူဝ်ႈဝႃႈ ဢႃႇယုမၼ်းယႂ်ႇယဝ်ႉၶႃႈၼေႃႈ။ ၵူၺ်းၵႃႈ မၼ်းသွၼ်ပိူၼ်ႈၼၼ်ႉၶႃႈၼႃႇ သွၼ်ၼေႃႇတႅၼ်းၶိူဝ်းၶဝ် လုၵ်ႈဢွၼ်ႇၼုမ်ႇၶဝ် ၶႂ်ႈၵျႃႉၶႂ်ႈၶႅၼ်ႇၶိုၼ်ႈမႃး ၸိူင်ႉၼႆ ၶႂ်ႈပဵၼ်ၽူႈတီႈမူၺ်း ၸိုဝ်ႈသဵင်ယႂ်ႇ ၸိူင်ႉၼႆၶႃႈၼေႃႈ။ မၼ်းသွၼ်ပၼ်ပိူၼ်ႈၸိူင်ႉၼၼ်။ ၵူၼ်းဢီႇသၢၼ်ႇၼႆႉၵေႃႈ ၸႂ်ႁၢဝ်ႈ ၸႂ်ႁၢၼ် ၸႂ်ႁတ်း ၸႂ်ၶႅၼ်ႇတႄႉတႄႉၶႃႈၼႃႇ။ ၵူၺ်းၵႃႈ ၶဝ်ပဵၼ်ဢီႇသၢၼ်ႇၼႆၵေႃႈ ပဵၼ်ထႅင်ႈၶိူဝ်းၼိုင်ႈ။ မၼ်းၵေႃႈၶႂ်ႈမိူၼ်လၢဝ်းၶႃႈၼေႃႈ၊ ၶႂ်ႈမိူၼ်လၢဝ်း ၵႂၢမ်းၵေႃႈၶႂ်ႈပွင်ႇၵႂၢမ်းတႆးႁဝ်းၼႆၶႃႈၼႆႉ။ မၼ်းပဵၼ်ပီႈၼွင်ႉၵၼ်ၶႃႈ၊ မၼ်းပဵၼ်မီးလၢႆလၢႆၶိူဝ်းၶႃႈၼေႃႈ။ ၶိူဝ်းထႆးၼႆႉၵေႃႈ မၼ်းဢမ်ႇၸႂ်ႈဝႃႈမီးထႆးမဵဝ်းလဵဝ်ၵူၺ်း။ ၽၢၵ်ႈၼိူဝ်ၼႆႉၵေႃႈ ပဵၼ်ထႅင်ႈသဵင်မဵဝ်းၼိုင်ႈၶႃႈၼေႃႈ။ တၢင်းၵဵင်းမႂ်ႇ လမ်းပုၼ်း လမ်းပၢင်း ၽႄႈ ၼၢၼ်ႈ ၽယဝ်းၼႆႉ ပိူၼ်ႈႁွင်ႉၵူၼ်းၼိူဝ်ၼႆၶႃႈဝႃႈ။ ပေႃးတၢင်းၵႂႃႇတၢင်းၸင်ႇဝတ်ႉလူၺ်းၶဝ် ၶွၼ်ၵႅၼ်ႇၶဝ် ၽိတ်ႉသၼုလူၵ်ႈ ၶိုၼ်ႈၵႂႃႇပုၼ်ႉၼႃႇ။ ၽိတ်ႉသၼုလူၵ်ႈၼႆႉ ပဵၼ်ၽၢၵ်ႈၵၢင်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵမ်ႇၽႅင်ၽဵတ်ႉၶဝ် ၽိတ်ႉသၼုလူၵ်ႈၶဝ် သုၶူဝ်ထႆး လူင်းၵႂႃႇတၢင်းၵုင်းထဵပ်ႈၸိူဝ်းၼႆႉ ပဵၼ်ၽၢၵ်ႈၵၢင် ပဵၼ်ပီႈၼွင်ႉထႆးၶဝ်ၶႃႈၼေႃႈ။ ပေႃးၸင်ႇဝတ်ႉလူၺ်းၶဝ် ၶွၼ်ၵႅၼ်ႇၶဝ် ဢူးပူၼ်းရႃႇၸထႃႇၼီႇ ဢူးတွၼ်းထႃႇၼီႇၶဝ် ၼၶွၼ်းၽၼူမ်ၶဝ် ၸိူဝ်းၼႆႉသမ်ႉပဵၼ်ဢီႇသၢၼ်ႇၼႆၶႃႈၼေႃႈ။ သဵင်ၶဝ်ဢွၵ်ႇပဵၼ်သဵင်လၢဝ်းၶႃႈၼႆႉ မိူၼ်သဵင်လၢဝ်း လၢဝ်းလႄႈ လၢဝ်းတင်းတႆးႁဝ်းၼႆႉ မၼ်းၶႂ်ႈမိူၼ်ၵၼ်ၶႃႈၼႃႇ၊ သဵင်မၼ်းၶႂ်ႈပွင်ႇၵၼ်ၶႃႈ။ ပေႃးႁဝ်းၶႃႈမႃးယူႇမိူင်းထႆးယဝ်ႉၼႆ ႁဝ်းမႃးမေႃၵႂၢမ်းထႆးယဝ်ႉၶႃႈၼႃႇ၊ ထွမ်ႇၵႂၢမ်းလၢဝ်းၼႆႉၵေႃႈ ပွင်ႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းၶႂ်ႈမိူၼ်ၵႂၢမ်းတႆးႁဝ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ သၢႆလိူတ်ႈႁဝ်းၶႃႈၼႆႉ မၼ်းပဵၼ်သၢႆလိူတ်ႈဢၼ်လဵဝ်ၵၼ်၊ မၼ်းယူႇႁၢင်ႇၵႆၵၼ်ၵေႃႈတီႈလႄႈ သဵင်မၼ်းပႅၵ်ႇပိူင်ႈၵၼ်ၵႂႃႇၵႃႈၼၼ်ႉၵူၺ်းၶႃႈၼေႃႈ။ မိူဝ်ႈၵွၼ်ႇၼႆႉ ၶႃႈႁဝ်းယၢမ်ႈႁဵတ်းပေႃႇရိသတ်း သၵ်ႉသႅတ်ႉမေႃးၶႃႈၼေႃႈ၊ ႁဝ်းၵႂႃႇ ပၸုမ်းၼႂ်းပေႃႇရိသတ်း သၵ်ႉသႅတ်ႉမေႃးၼႆႉ ၵႂႃႇပထယႃးဝႃႈ ၵႂႃႇရၢင်းသိတ်ႇဝႃႈၼႆ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈႁၼ်ပီႈၼွင်ႉလၢဝ်းၶဝ် ၶိုၼ်ႈမႃးလၢတ်ႈၵႂၢမ်းမၢၼ်ႈ ၶဝ်ၶိုၼ်ႈမႃးလၢတ်ႈၵႂၢမ်းၸိူင်ႉၼႆၶႃႈၼေႃႈ။ မၢၼ်ႈၵေႃႈမႃးလၢတ်ႈၵႂၢမ်းမၢၼ်ႈ၊ လၢဝ်းၵေႃႈလၢတ်ႈၵႂၢမ်းလၢဝ်း၊ ဝႅတ်ႉၼၢမ်းၵေႃႈလၢတ်ႈၵႂၢမ်းဝႅတ်ႉၼၢမ်းၼႆၼႃႇ။ လၢဝ်းၼႆႉ မၼ်းၶႂ်ႈမိူၼ်တႆးပႅတ်ႈယဝ်ႉၶႃႈၼႃႇ၊ ၶႂ်ႈမိူၼ်ၸိူင်ႉတႆးတၢင်းၵဵင်းတုင်ၼႆၶႃႈၼႆႉ ပီႈၼွင်ႉတႆးၶိုၼ်ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ တႆးၶိုၼ်တၢင်းၵဵင်းတုင်ၼႆႉ သမ်ႉမိူၼ်သဵင်ပီႈၼွင်ႉမၢဝ်းၶဝ်ပႅတ်ႈၼၼ်ႉၼႃႇ။ မၼ်းၵွင်ႉၵၢႆႇၵႂႃႇၵၼ်ႁႂ်ႈၼၼ်ႉ တႆးႁဝ်းၼႆႉ မၼ်းၼမ်ၼႃႇၶႃႈၼႃႇ။ ပိူၼ်ႈႁွင်ႉဝႃႈ တႆး 31 မဵဝ်း ဢၼ်ဝႃႈမၼ်းတေမီးတႄႉၶႃႈယူႇၼေႃႈ။ ပေႃးႁဝ်းၶႃႈမႃးတူၺ်း ၼႂ်းပီမႂ်ႇတႆး ပိူၼ်ႈၸတ်းမႃး တႆးပဵၼ်လၢႆလၢႆမဵဝ်းၼၼ်ႉၶႃႈၼႃႇ။ တေမီးတႆးထႆးဝႃႈ တႆးလိုဝ်ႉ တႆးၶိုၼ် တႆးၼိူဝ် တႆးသႃ တႆးယွင်း တႆးလၢႆး တႆးယူၼ်း တႆးဢႃႇသမ်ႇ တႆးဢႃႇႁူမ်ႇ တႆးသိပ်းသွင်ပၼ်းၼႃးၼႆႉ တႆးမၢဝ်းၼႆႉ မၼ်းမီးၼမ်ၼႃႇၶႃႈၼႃႇ။ ပိူၼ်ႈႁွင်ႉဝႃႈ တႆး 31 မဵဝ်းၼႆႉ မၼ်းၵေႃႈတေၶႂ်ႈမႅၼ်ႈယူႇတႄႉၶႃႈၼေႃႈ။ ပေႃးပီႈၼွင်ႉထႆးၶဝ်ဝႃႈ တင်းလၢဝ်းၼႆႉၶႃႈၼႃႇ ႁဝ်းပဵၼ်သၢႆလိူတ်ႈဢၼ်လဵဝ်ၵၼ် ႁဝ်းပဵၼ်ပီႈၼွင်ႉၵၼ်ၼႆဝႃႈ။ ထႆးတင်းလၢဝ်းၼႆႉ ၶဝ်မၢတ်ႈၵၼ်ပဵၼ်ပီႈၼွင်ႉၵၼ်ယူႇ။ ၵူၺ်းၵႃႈဝႃႈ ၵၢၼ်မိူင်းႁဝ်းဢမ်ႇမိူၼ်ၵၼ်ၼႆဝႃႈ ထႆးၶဝ်ဝႃႈၼေႃႈ။ ၵၢၼ်မိူင်းဢမ်ႇမိူၼ်ၵၼ်ၼႆ မိူၼ်ၸိူင်ႉၼင်ႇဝႃႈ တင်းလၢဝ်းၶဝ်ၼႆႉ ၶဝ်ယိပ်းၸႂ်ႉၵၢၼ်မိူင်းဝႃႇတၶွမ်ႇမိဝ်ႇၼိတ်ႉၶႃႈၼေႃႈ။ တင်းထႆးၶဝ်ၼႆႉ ယိပ်းၸႂ်ႉဝႃႇတတီႇမူဝ်ႇၶရေႇသီႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ မိူဝ်ႈၵွၼ်ႇၼႆႉ ၸဝ်ႈၶုၼ်ႁေႃၶမ်းလၢဝ်းလႄႈ ၶုၼ်ႁေႃၶမ်းထႆးၶဝ်ၼႆႉၵေႃႈ တိုၵ်းၵၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈဢၼုဝူင်းၼႆႉ ပဵၼ်ၸဝ်ႈၶုၼ်ႁေႃၶမ်းလၢဝ်းၶႃႈၼေႃႈ။ လႄႈတင်းၸဝ်ႈၶုၼ်ႁေႃၶမ်းထႆးၶဝ်ၼႆႉၵေႃႈ ယၢမ်ႈပိုတ်ႇသိုၵ်းပိုတ်ႇသိူဝ် ပဵၼ်ပၢင်တိုၵ်း ၸူးၵၼ်ႁၢဝ်ႈႁႅင်းၵေႃႈမီး ယဝ်ႉၵေႃႈမီးလွင်ႈမၢတ်ႇမၢင်ၸႂ်ၵၼ် မီးလွင်ႈၸဵပ်းၸႂ်ၼိူဝ်ၵၼ်ၼၼ်ႉၶႃႈၼႃႇ။ မၼ်းမိူၼ်ၸိူင်ႉၼင်ႇဝႃႈ ၸဝ်ႈၾႃႉႁဝ်းမိူဝ်ႈၵူႈပွၵ်ႈၶႃႈၼေႃႈ တႆးၼင်ႇၵၼ်ၵေႃႈ တိုၵ်းၵၼ်ယူႇၶႃႈလူး။ ၸဝ်ႈၾႃႉမိူင်းၼၢႆးဝႃႈ ၸဝ်ႈၾႃႉသီႇပေႃႉဝႃႈ ဢမ်ႇမႅၼ်ႈၵၼ် တိုၵ်းၵၼ်ၽၼ်းၵၼ်ၼႆ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇမႅၼ်ႈၵၼ်ၼႃႇၼႆ ၵွပ်ႈပိူဝ်ႈဝႃႈ ၸဝ်ႈၾႃႉမိူင်းၼၢႆးၶဝ် ၸဝ်ႈၾႃႉသီႇပေႃႉ ၸဝ်ႈၾႃႉမွၵ်ႇမႆႇ ၵူႈၸဝ်ႈၸဝ်ႈၼႆႉ ဢဝ်လုၵ်ႈၶဝ်ၵႂႃႇႁဵၼ်းတီႈမိူင်းမၢၼ်ႈ မၼ်းတလေးၶႃႈၼေႃႈ။ ၵႂႃႇယူႇဝႆႉၼႂ်းႁေႃလူင်မၢၼ်ႈ မၢၼ်ႈသမ်ႉၶုပ်ႉၶုမ်ၶဝ်ထႅင်ႈၵမ်းၼိုင်ႈ။ ၼင်ႇႁိုဝ်ၸဝ်ႈၾႃႉမိူင်းတႆး ပေႃးတေဢမ်ႇမႅၼ်ႈၵၼ်ၼႆ မၢၼ်ႈၼႆႉ ၸွမ်းသေႃႇ ၸွမ်းသေႇ ၸွမ်းယုင်း ၼႂ်းၵႄႈၼႂ်းၵၢင်မၼ်း ႁႂ်ႈဢဝ်ၸဝ်ႈၾႃႉမႃးမိူင်းၼၢႆး ၵႂႃႇတိုၵ်းၸဝ်ႈၾႃႉသီႇပေႃႉႁႂ်ႈၼႆႉ လုၵ်ႈၸဝ်ႈၾႃႉသီႇပေႃႉ မႃးတိုၵ်းၸဝ်ႈၾႃႉမိူင်းၼၢႆးႁႂ်ႈၼႆႉ ပေႃးဢမ်ႇတိုၵ်းၵၼ်ၼႆ ဢမ်ႇလႆႈ။ လုၵ်ႈသူမီးၼႂ်းမိုဝ်းႁဝ်းၼႆႉ ႁဝ်းတေၼိၵ်ႈၸၢၵ်ႈငႅၼ်းသေမၼ်း ႁႂ်ႈပဵၼ်ၼၼ်ပဵၼ်ၼႆၼၼ်ႉၼႃႇ။ ၸဝ်ႈၾႃႉၶဝ်ၵေႃႈ ၵူဝ်လုၵ်ႈၶဝ်ၺႃးတၢင်းယၢပ်ႇၽိုတ်ႇတၢင်းတုၵ်ႉၶၼၼ်ႉၼႃႇ။ ႁဝ်းႁဵတ်းၵေႃႉမၢၼ်ႈၼႆႉ ႁဝ်းႁဵတ်းၵေႃႉၽိတ်းၼၼ်ႉၶႃႈၼႃႇ။ ပၵ်းၶိတ်းတူၵ်းဢပႄႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ ႁဵတ်းမႅၼ်ႈဢူၺ်းၵေႃႉၽိတ်းၶႃႈၼေႃႈ။ ပၵ်းၶိတ်းတူၵ်းဢပႄႇ ဢပႃႇယသီႇၶူင်း တီႈတၢင်းတုၵ်ႉၶၶၢၼ်ၸႂ်ၼၼ်ႉၶႃႈယဝ်ႉ။ ပေႃးမီးဢူၺ်းၵေႃႉလီ ပေႃးႁဵတ်းဢူၺ်းၵေႃႉလီၼႆ လႆႈၶိုၼ်ႈမိူင်းၽီၼိၵ်ႈပၢၼ်ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ လႆႈႁဵတ်းဢူၺ်းၵေႃႉမႃးၽိတ်း မႃးပၢၼ်သိုပ်ႇပၢၼ်ၼၼ်ႉၶႃႈၼႃႇ။ တႆးႁဝ်းၵေႃႈ ၸင်ႇၵွႆႈလႆႈတုၵ်ႉၶယူႇဝၼ်းမိူဝ်ႈၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈလႆႈမႃးႁဵတ်းၵေႃႉပီႈၼွင်ႉထႆးၶဝ် ႁဝ်းမႃးပဵၼ်ၽိုၼ်ၽႅၼ်ႇလိၼ်ဢၼ်လဵဝ်ၵၼ် ၸဵမ်မိူဝ်ႈပၢၼ်ပူႇမွၼ်ႇၼႃးယႃႈႁဝ်းပုၼ်ႉပေႃးၼႆၸိုင် မိူင်းတႆးႁဝ်းၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇၶႃႈလူးၼႃႇ။ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇ ဝႃႈပီႈၼွင်ႉထႆးၶဝ်တေမိူဝ်းၽုၵ်ႇပွင်ပၼ်ၶႃႈၼေႃႈ။ ထႆးၶဝ်ၼႆႉ ၶဝ်တေဢမ်ႇပေႃးၶႂ်ႈၶီႈထီႇပိင်ႇၺႃႇၶဝ်ၶႃႈၼေႃႈ။ ဢမ်ႇပေႃးၶႂ်ႈသိၵ်ႉၵေႉပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇမၢၼ်ႈၶဝ်ၼႆႉ ႁဝ်းတေၵႂႃႇတႅမ်ႈလိၵ်ႈၸွမ်းႁူင်းယႃၶဝ်ၼႆႉ မၢၼ်ႈဢမ်ႇပၼ်တႅမ်ႈၶႃႈလူး။ ယႃႇပေသွၼ်လိၵ်ႈတႆးသူၼႆ မိူဝ်ႈပၢၼ်ၸဝ်ႈၵၢၼ်းယွတ်ႈၼႆႉ ဢမ်ႇလႆႈသွၼ်လိၵ်ႈတႆး လႆႈလၵ်ႉသွၼ်ဢဝ်ၶႃႈၼႃႇ။ ထႆးၶဝ်ၼႆႉ ဢမ်ႇဝႃႈၶႃႈ ၶႂ်ႈသွၼ်ၵႃႈလႂ် သွၼ်လိၵ်ႈထႆး လိၵ်ႈတႆးၶႃႈၼႃႇ။ ၸွမ်းႁူင်းယႃပႃႇငႄႈ ၼၶွၼ်းၽိင်ႈ ၵဵင်းမႂ်ႇၼႆႉၵေႃႈ ပၢႆသႂ်ႇလိၵ်ႈတႆးၸွမ်းႁႄႉၵႃႈ ပၢႆသႂ်ႇပၼ်ပႃးလိၵ်ႈမၢၼ်ႈႁႄႉ ပၢႆသႂ်ႇပႃးလိၵ်ႈၶႄႇႁႄႉၼႆ ၵူၼ်းၵူႈၸၢဝ်းၶိူဝ်းမႃးၶဝ်ႈႁူင်းယႃၼႆႉ ႁႂ်ႈပိူၼ်ႈပေႃးဢၢၼ်ႇ ႁႂ်ႈပိူၼ်ႈပေႃးပွင်ႇၸႂ်။ ႁွင်ႈဢၼ်ၼႆႉပဵၼ်ႁွင်ႈၽႃႇတတ်း ႁွင်ႈဢၼ်ၼႆႉပဵၼ်ႁွင်ႈယႃႈယႃ ႁွင်ႈဢၼ်ၼႆႉပဵၼ်ႁွင်ႈဢၼ်ၼႆႉၼႃႇ ပိူၼ်ႈပၢႆတႅမ်ႈလိၵ်ႈတႆး လိၵ်ႈထႆး လိၵ်ႈမၢၼ်ႈၼွင်ႉ လိၵ်ႈၶႄႇ လိၵ်ႈဢင်းၵိတ်ႉၼွင်ႉ ဝႆႉပၼ်ထႅင်ႈၶႃႈၼႃႇ။ ပီႈၼွင်ႉထႆးၶဝ်ၼႆႉ လႆႈဝႃႈ ၼမ်ႉၸႂ်ၶဝ်ၵႂၢင်ႈၶႃႈၼေႃႈ။ မိူဝ်ႈဝႃးၼႆႉ တီႈႁူင်းႁဵၼ်းလုၵ်ႈၶႃႈႁဝ်းၼႆႉ ၶဝ်ၵေႃႈႁဵတ်းပွႆးပိုတ်ႇႁွင်ႈယႃမႂ်ႇၼႆၶႃႈဝႃႈၼႃႇ။ ပေႃးဝႃႈမၼ်းမီးပေႃႈလဵင်ႉသထေးၶဝ်ၶႃႈၼေႃႈ ပိူၼ်ႈမုင်ႈႁၼ်ဝႃႈ တီႈႁူင်းႁဵၼ်းဢၼ်ၼႆႉၵေႃႈ မၼ်းပႆႇပေႃးၶႂ်ႈၶႅမ်ႉလႅပ်ႈၼႆၶႃႈၼေႃႈ။ တေၶႂ်ႈမႃးမႄးပၼ် ႁွင်ႈၼမ်ႉႁွင်ႈသူမ်ႈ ၵူႈၸိူဝ်ႉၵူႈမဵဝ်း ႁွင်ႈယႃႈယႃလုၵ်ႈဢွၼ်ႇၶဝ် ပေႃးဝႃႈလုၵ်ႈဢွၼ်ႇၶဝ် ယူႇဢမ်ႇလီၵိၼ်ဢမ်ႇဝၢၼ်မႃး တေလႆႈမႃးယူတ်းယႃၼႂ်းၼႆႉႁေလႄႈ မႃးႁႂ်ႈမၼ်းၼွၼ်းၽၵ်ႉၽွၼ်ႇဝႆႉၵႃႈၼႆႉႁေ ႁႂ်ႈပေႃႈမႄႈမၼ်းမႃးႁပ်ႉမိူဝ်းႁိူၼ်းၼႆၼၼ်ႉၶႃႈၼႃႇ။ ပိူၼ်ႈၵေႃႈမႃးလူႇပၼ်ႁွင်ႈယႃႈယႃဢၼ်ၼႆႉႁေ ယွၼ်ႉၵႃႈပိူၼ်ႈတၢင်းႁူင်းႁဵၼ်းၼႆႉၶႃႈၼႃႇ သွၼ်ပၼ်လုၵ်ႈဢွၼ်ႇတႆးႁဝ်းၵႃႈၶႃႈၼႃႇ ၵႃႈႁႂ်ႈသႂ်ႇၶူဝ်းတႆး ၵႃႈၶွင်ၽိင်ႈငႄႈၽိင်ႈထုင်းတႆးႁဝ်းၼၼ်ႉၶႃႈၼႃႇ။ ၶူးၶဝ်ၵေႃႈမႃးႁႃတူၺ်း ဢၼ်ပီႈၼွင်ႉတႆးႁဝ်းၶႃႈႁဵတ်းပွႆးပီမႂ်ႇတႆးၼၼ်ႉၶႃႈၼႃႇ။ ဢၼ်ၵႂၢမ်းဢၼ်လႂ်ၶႅမ်ႉဢေႈ ၽဵင်းဢၼ်လႂ်ၶႅမ်ႉ တၢင်းၵႃႈဢၼ်လႂ်ႁၢင်ႈလီၼႆ ၶူးၶဝ်တူၺ်းၼႂ်းၼၼ်ႉႁေၵေႃႈ ၸႂ်ႉလုၵ်ႈဢွၼ်ႇႁူင်းႁဵၼ်းၶဝ်ၼႆႉ ၽိုၵ်းၵႃႈၸိူင်ႉၼၼ်ႁေ ယဵပ်ႉပၼ်သုတ်ႉလုၵ်ႈဢွၼ်ႇႁူင်းႁဵၼ်းၶူဝ်းတႆးႁဝ်းၼႆႉထႅင်ႈႁေၶႃႈၼႃႇ။ ၶဝ်မႃးၵႃႈၼႆႉ လီတူၺ်းၼႃႇၶႃႈၼႃႇ။ ဢၼ် ယင်းၵေႃႈ မွၵ်ႇႁၢင်ႈလီ ဢိူၺ်း မွၵ်ႇႁၢင်ႈလီ သင်ပေႉ ယၢင်ႇၶႃႈၼၼ်ႉ ဢၼ်တီႈၸၢႆးယၢင်ႇယူႇတၢင်းမိူင်းၶွၼ်ၼၼ်ႉႁႃႉ ႁွင်ႉၼၼ်ႉၶႃႈၼႃႇ။ ၸၢႆးယီႈ ယၢင်ႇၶႃႈၵေႃႈၼႃႇ ၶႃႈပေႃးလိုမ်း။ ၼၼ်ႉၼႃႇ ၽဵင်းဢၼ်ၼၼ်ႉၼႃႇ ၶႅမ်ႉၼႃႇ ၶူးၶဝ်ၵေႃႈၸူမ်းၼႃႇၶႃႈၼေႃႈ။ ၶဝ်ၵေႃႈဢမ်ႇပွင်ႇၵႂၢမ်းတႆးၵဝ်ႇ ၵူၺ်းၵႃႈ ၶဝ်ႁၢမ်ႈၵျိူၵ်ႈၼႆၶႃႈဝႃႈ ၶဝ်ၵေႃႈတူပ်းမိုဝ်းပၼ်ၶႃႈၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇလီႇသေႃးၵေႃႈ ႁႂ်ႈၼုင်ႈၶူဝ်းလီႇသေႃးၵႂႃႇၼႆၶႃႈဝႃႈ။ ပေႃးပဵၼ်လုၵ်ႈဢွၼ်ႇမူးသိူဝ်းၼႆၵေႃႈ ႁႂ်ႈၼုင်ႈၶူဝ်းမူးသိူဝ်းၵႂႃႇ။ ပေႃးပဵၼ်လုၵ်ႈဢွၼ်ႇယၢင်းၼႆၵေႃႈ ႁႂ်ႈၼုင်ႈၶူဝ်းယၢင်း၊ ပေႃးပဵၼ်လုၵ်ႈဢွၼ်ႇတႆးၼႆၵေႃႈ ႁႂ်ႈၼုင်ႈၶူဝ်းတႆးၵႂႃႇၼႆ ပိူၼ်ႈဢမ်ႇႁႄႉႁၢမ်ႈၶႃႈၼေႃႈ။ မိူင်းထႆးၼႆႉ ပိူၼ်ႈသူင်ႇသိူမ်ဝတ်ႉထၼထမ်း ဢၼ်ၼၼ်ႉၼႃႇ ၽိင်ႈငႄႈၽိင်ႈထုင်း။ မၢၼ်ႈၼႆႉ မၼ်းမႃးလႆႈၶႃႈၼႃႇ။ ပေႃးပဵၼ်တႆးၵေႃႈ ယႃႇပေၼုင်ႈၶူဝ်းတႆးၵႂႃႇၶႃႈၼႃႇ၊ ႁႂ်ႈၼုင်ႈၽႃႈလူင်ၵီႇၶဵဝ် သိူဝ်ႈၽိူၵ်ႇသိၼ်ႈၶဵဝ်ၼၼ်ႉၶႃႈၼႃႇ ၵႂႃႇႁႂ်ႈၼၼ်ႉၼႃႇ။ ယဝ်ႉၵေႃႈ ဢၼ်ၵူၼ်းဢၼ်တီႈႁၵ်ႉၵူၼ်းတႆး သိူဝ်တႆးႁဝ်းၼႆႉ မီးယူႇၵေႃႉၼိုင်ႈၶႃႈ ၸဝ်ႈၼိုင်ႈ ပႅၵ်ႇပိူင်ပိူၼ်ႈၼႃႇ။ ဢၼ်ၼၼ်ႉႁွင်ႉဝႃႈ ပီႈၺူဝ်ႇၵူၼ်းတႆးၶဵဝ်ၼႆၶႃႈဝႃႈၼႃႇ။ ပီႈၺူဝ်ႇၵူၼ်းတႆးၶဵဝ်ၼႆႉ ပဵၼ်ၽႂ်ၶႃႈ ပီႈၼွင်ႉၶဝ် ၸွင်ႇႁူႉၶႃႈၼႄႇ။ ပီႈၺူဝ်ႇၵူၼ်းတႆးၶဵဝ်ၼႆႉၼႆႉ မၼ်းႁၵ်ႉလိၵ်ႈတႆး မၼ်းၵျိူၵ်ႈၼုင်ႈၶူဝ်းတႆးၼႃႇ မၼ်းၶႂ်ႈၼုင်ႈၽႃႈလူင်ၵီႇမၢၼ်ႈသေဢိတ်းၶႃႈဝႃႈၼႃႇ။ မၼ်းၵႂႃႇၶိုၼ်ႈႁူင်းႁဵၼ်းမၢၼ်ႈၼႆႉ မၼ်းၵေႃႈပဵၼ်လွၼ်ႉၵျွင်းတၢၼ်း 7 တၢၼ်း 8 ယဝ်ႉၵေႃႈ ယႂ်ႇပဵၼ်မၢဝ်ႇၶႃႈၼႃႇ။ မၢၼ်ႈၼႆႉ ၸႂ်ႉၼုင်ႈၽႃႈလူင်ၵီႇမၢၼ်ႈၵႂႃႇ သိူဝ်ႈၽိူၵ်ႇသိၼ်ႈၶဵဝ်ၼၼ်ႉၶႃႈ။ မၼ်းၼႆႉၵႂႃႇၸူးတီႈပိူၼ်ႈယဵပ်ႉၶူဝ်းၼၼ်ႉၶႃႈၼႃႇ ၵႂႃႇသိုဝ်ႉၽႅၼ်ႇၶဵဝ်မႃး ယဝ်ႉၵေႃႈ ႁႂ်ႈယဵပ်ႉပဵၼ်ၵူၼ်းတႆးၶႃႈဝႃႈ။ ယဵပ်ႉပဵၼ်ၵူၼ်းတႆး ၵူၺ်းၼႃႇ ပဵၼ်သီၶဵဝ်ၶႃႈၼေႃႈ။ ၼုင်ႈတင်းသိူဝ်ႈၽိူၵ်ႇ ၵႂႃႇႁူင်းႁဵၼ်းၵူႈဝၼ်းၵူႈဝၼ်းၼႆႉ ပိူၼ်ႈပေႃးႁွင်ႉမၼ်းဝႃႈ ပီႈၺူဝ်ႇၵူၼ်းတႆးၶဵဝ်ၼႆၶႃႈဝႃႈၼႃႇ။ ဢၼ်ၼၼ်ႉ မႃးယဵၼ်းပဵၼ်ၽႂ်ၼႆ ပဵၼ်ပီႈၺူဝ်ႇၵူၼ်းတႆးၶဵဝ်ၼႆႉ မႃးယဵၼ်းပဵၼ်ၸဝ်ႈသႅင်ၸိုၼ်ႈၼၼ်ႉၶႃႈၼႃႇ။ သၶႁၼႆ ပီႈၼွင်ႉၶဝ်တေယၢမ်ႈလႆႈယိၼ်းၼေႃႈ။ သၶႁၼႆႉ မၼ်းတေႁွင်ႉဝႆႉၵႂၢမ်းလၢႆလၢႆပုၵ်ႈၶႃႈၼႃႇ။ ႁိူဝ်းဢိူၺ် ဢၼ်ၼၼ်ႉၵေႃႈ မၼ်းၸဝ်ႈႁွင်ႉၶႃႈၼေႃႈ။ ယဝ်ႉၵေႃႈ ႁိူဝ်းဢိူၺ် မႂ်းတေၵႂႃႇတၢင်းလႂ် ဢၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းမႃးႁွင်ႉဢၼ် လိၼ်မိူင်းတႆး တိုၵ်ႉပဵၼ်ၽုၼ်ႇမူတ်းယဝ်ႉ ဢၼ်ၼၼ်ႉၼႃႇ။ တႆးတိုၵ်ႉတွင်းယူႇၼၼ်ႉၶႃႈၼႃႇ။ ၼၼ်ႉၵေႃႈ သၶႁႁွင်ႉၶႃႈၼေႃႈ။ ဢၼ်ၼၼ်ႉ ၸိုဝ်ႈသဵင်လင်ၼႃႇ။ ပေႃးပီမႂ်ႇတႆးၼႆႉ ပိူၼ်ႈဢွၼ်ၵၼ်ႁွင်ႉၵၼ် ၵူႈတီႈၵူႈတၢင်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၸဝ်ႈသႅင်ၸိုၼ်ႈၶႃႈၼေႃႈ။ ၸဝ်ႈသႅင်ၸိုၼ်ႈၼႆႉၵေႃႈ ပဵၼ်တႆးၵေႃႉၵၼ်တင်းၸၢႆးၶမ်းလဵၵ်းၶႃႈၼေႃႈ။ ပဵၼ်တႆးၵေႃႉၵၼ်တင်းၸၢႆးၶမ်းလဵၵ်းၶဝ် ၸၢႆးသၢႆမၢဝ်းၶဝ် ၸိူဝ်းၼႆႉၶႃႈ။ ၶဝ်ပဵၼ်ရုၼ်ႈလဵဝ်ၵၼ်ၶႃႈၼေႃႈ။ ယဝ်ႉၵေႃႈ မႃးႁၢပ်ႇၵၢၼ်တီႈၼႂ်းၸဝ်ႈၵွၼ်းၸိူင်းၶႃႈၼေႃႈ။ မိူဝ်ႈၸဝ်ႉၼႆႉ ႁၢပ်ႇၵၢၼ်တီႈၼႂ်း SSPP ၶႃႈ ပႃႇတီႇမႂ်ႇသုင်ၸိုင်ႈတႆးၶႃႈယဝ်ႉၼေႃႈ။ ၵမ်းလိုၼ်းသုတ်းမႃးၼႆႉ လူင်းမႃး လႅပ်ႈတေလူင်းမႃးၸွမ်းၸဝ်ႈၸၢမ်မႂ်ႇၶႃႈၼေႃႈ။ မႃးႁူမ်ႈတင်းၸဝ်ႈၵွၼ်းၸိူင်းႁေ ယူႇသဝ်းၼႂ်းၸဝ်ႈၵွၼ်းၸိူင်းၵႂႃႇႁေၵေႃႈ ဝၢႆးသေၸဝ်ႈၵွၼ်းၸိူင်းၶဝ်မႃး ၸဝ်ႈၶုၼ်သႃႇမႃးႁူမ်ႈၵၼ်ယဝ်ႉၼႆၵေႃႈ ၸဝ်ႈသႅင်ၸိုၼ်ႈၼႆႉၵေႃႈ ယူႇၼႂ်းၸဝ်ႈၶုၼ်သႃႇၶႃႈၼေႃႈ တေႃႇထိုင်ၸဝ်ႈၶုၼ်သႃႇပေႃးဝၢင်းၶိူင်ႈၶႃႈၼေႃႈ။ ၽိူဝ်ႇဝႃႈၸဝ်ႈၶုၼ်သႃႇဝၢင်းၶိူင်ႈၵႂႃႇယဝ်ႉၼႆ ၸဝ်ႈသႅင်ၸိုၼ်ႈၼႆႉၵေႃႈ တိတ်းၸပ်းၸွမ်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်း မိူဝ်းၵႂႃႇမိူင်းတႆးပွတ်းႁွင်ႇၶႃႈၼေႃႈ။ မိူဝ်းယွၼ်းၶဝ်ႈႁူမ်ႈ တၢင်းဝၢၼ်ႈႁႆးပွတ်းႁွင်ႇ ပိူၼ်ႈၵေႃႈဢမ်ႇယွမ်းႁပ်ႉၶဝ် ၵွပ်ႈပိူဝ်ႈဝႃႈ ပိူၼ်ႈၵူဝ်ၺႃးပၢင်တိုၵ်းယွၼ်ႉၶဝ်ၼႆလႄႈ ၶဝ်ၸဝ်ႈၼႆႉၵေႃႈ ၸင်ႇလႆႈလုၵ်ႉပွတ်းႁွင်ႇပွင်ႇမႃးပွတ်းၸၢၼ်း မႃးယူႇလႅၼ်လိၼ်တႆးထႆးၶႃႈၼေႃႈ။ မႃးတင်ႈယင်းၶႃႈၵေႃႈ မႃးတင်ႈလွႆတႆးလႅင်းၶႃႈၼေႃႈ၊ မႃးတင်ႈငဝ်ႈၸိုင်ႈလွႆတႆးလႅင်း။ ၵူၺ်းၵႃႈ ၸဝ်ႈသႅင်ၸိုၼ်ႈၼႆႉၵေႃႈ သမ်ႉၶိုၼ်းမႃးပူၵ်းတင်ႈၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၸဝ်ႈသႅင်ၸိုၼ်ႈၼႆႉ တင်းၸဝ်ႈၶိုၼ်းသႂ်ၸႂ်ယဵၼ်ၶႃႈၼေႃႈ၊ ၶဝ်ၸဝ်ႈသွင်ၸဝ်ႈသွင်ပႃးၼႆႉၵေႃႈ ၶိုၼ်းမႃးၶွတ်ႇၽွတ်ႈပဵၼ် ၸုမ်းၽၢႆႇၶၢဝ်ႇၽူႈတွႆႇႁွၵ်ႈ မႃးတေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ၼႆႉၵေႃႈလႆႈဝႃႈ ဢမူၺ်ႇၶွင်ၸဝ်ႈသႅင်ၸိုၼ်ႈလႄႈ ၸဝ်ႈၶိုၼ်းသႂ်ၶဝ် ၽၢၵ်ႇဝႆႉပၼ်ပီႈၼွင်ႉတႆးႁဝ်းၵေႃႈ ပဵၼ်ၶၢဝ်ႇငၢဝ်းၽူႈတွႆႇႁွၵ်ႈ မိူဝ်ႈလဵဝ်ၼႆႉၶႃႈၼေႃႈ၊ ပဵၼ်ၽွၼ်းလီတွၼ်ႈတႃႇတႆးႁဝ်းၶႃႈ ၼမ်တႄႉတႄႉၶႃႈၼေႃႈ။ ပိူၼ်ႈႁွင်ႉမၼ်း မိူဝ်ႈၵူႈပွၵ်ႈၼႆႉ ႁွင်ႉဝႃႈ ပီႈၺူၵ်ႇၵူၼ်းတႆးၶဵဝ် ၼႆၶႃႈဝႃႈၼႃႇ။ မိူဝ်ႈပၢၼ်မၼ်းပဵၼ်ဝၢဝ်ႇ မၼ်းၵႂႃႇယူႇႁူင်းႁဵၼ်းမၢၼ်ႈၶႃႈၼေႃႈ။ ၵႂႃႇယူႇၵျွင်းမၢၼ်ႈ မၢၼ်ႈၼႆႉ ၸႂ်ႉၼုင်ႈၽႃႈလူင်ၵီႇၶဵဝ် မၼ်းယွမ်းၼုင်ႈၽႃႈလူင်ၵီႇၶဵဝ်ၶႃႈၼေႃႈ။ ၵႂႃႇဢဝ်ၽႅၼ်ႇၶဵဝ်မႃးယဵပ်ႉႁဵတ်းၵူၼ်းတႆးႁေလႄႈ ႁွင်ႉဝႃႈ ပီႈၺူၵ်ႇၵူၼ်းတႆးၶဵဝ် ၼႆၶႃႈၼေႃႈ။ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ၶွင်ပိုၼ်းၸဝ်ႈသႅင်ၸိုၼ်ႈၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ၵၢၼ်မိူင်းတႆးႁဝ်းၶႃႈၼႆႉ ၼင်ႇႁိုဝ်မၼ်းပေႃးတေၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်ထႅမ်ၵၼ်ၶႃႈၼေႃႈ။ ၸွႆႈၵၼ်ပူၵ်း ၸွႆႈၵၼ်ပွင်။ မိူဝ်ႈလဵဝ် သိုၵ်းတႆးႁဝ်းၶႃႈ ၶူဝ်းလၢႆးၶူဝ်းၶဵဝ် ယိုဝ်းၵၼ်ၵေႃႈလီယဝ်ႉ ႁဝ်းၶႃႈၵူၼ်းမိူင်းၵေႃႈၸူမ်းဢဝ်ၶႃႈၼေႃႈ။ ၶတ်းၸႂ်ၼႂ်းပိုၼ်ႉတီႈၽႂ် ၼႂ်းပိုၼ်ႉတီႈမၼ်း ႁႂ်ႈမၼ်းပေႃးၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၵႂႃႇ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးတေလႆႈႁဵတ်းၵိၼ် ႁႂ်ႈသႂ်ႇၵိၼ်ၵၢၼ် ႁဵတ်းၵိၼ်သူၼ်ၵိၼ်ၼႃးႁေၶႃႈၼေႃႈ ႁႂ်ႈပေႃးလႆႈလဵင်ႉတွင်ႉ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵႂႃႇ ၼင်ႇႁိုဝ် ၼႃႈဝၢၼ်ႈတႃသူၼ်ႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၶႃႈလူဝ်ႇၸွႆႈၵၼ်ထႅမ်ၵၼ်ပူၵ်းပွင်ၶႃႈၼေႃႈ။ ၵူၺ်းၵႃႈ ၼႂ်းၸႂ်ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈတႄႉၵေႃႈ ၶႂ်ႈႁႂ်ႈသိုၵ်းတႆးႁဝ်းၶႃႈၼႆႉ ၸဵဝ်းပွင်ႇၸႂ်ႁေလႄႈ ၽွမ်ႉၵၼ်ဝႆးဝႆး ႁႂ်ႈၵႅတ်ႇၶႄႁႄႉၵင်ႈမိူင်းတႆးႁဝ်းၶႃႈလႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၵေႃႈ ထိုင်မႃးၶၢဝ်းၵတ်းၶႃႈၼေႃႈ၊ ၶၢဝ်းၵတ်းၶၢဝ်းၼႆႉ ၸွမ်းႁူၺ်ႈၸွမ်းလွႆ ၼမ်ႉႁူၺ်ႈၼမ်ႉၼၢႆးၵေႃႈ ၼမ်ၼႃၼႆၶႃႈၼေႃႈ။ ၸွမ်းလွႆသၼ်လွႆမိူင်းတႆးႁဝ်းၶႃႈၼႆႉ မၼ်းၵေႃႈၵတ်းၶႃႈၼေႃႈ။ ပီႈၼွင်ႉၵေႃႉလႂ် ၽႂ်မီးၼမ်ႉၸႂ်ၸေႇတၼႃႇၵေႃႈ ဢွၼ်ၵၼ်ၸွႆႈမိူဝ်းၶႃႈ။ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဢၼ်တီႈယူႇၸွမ်းလႅၼ်လိၼ်တႆးထႆး ၸိူဝ်းၼႆႉလႄႈသင်ၶႃႈၼေႃႈ၊ ယူႇၸွမ်းလွႆတႆးလႅင်းၶဝ် ၵွင်းမုင်ႈမိူင်းၶဝ် လွႆသၼ်ၸူႉ လွႆၵေႃႇမိူင်း လွႆၵေႃႇဝၼ်းၶဝ် ၸိူဝ်းၼႆႉ ၽႂ်ပွင်ပဵၼ်လႆႈၸိူင်ႉႁိုဝ် ၸွႆႈလႆႈၶဝ်ႈသၢၼ် မႃးမႃႉ ပႃၵႃပွင် ဢႃႁၢၼ်ႁႅင်ႈ ၵူႈၸိူဝ်ႉၵူႈမဵဝ်းၶဝ် ၶူဝ်းၼုင်ႈတွင်းတၢင်းဝႆလႄႈ ၶဝ်ႈၼမ်ႉတၢင်းၵိၼ် ၸိူဝ်းၼႆႉ မီးပီႈၼွင်ႉႁဝ်းၶဝ် ၵမ်ႈၽွင်ႈၵေႃႈ ပိူၼ်ႈၸွႆႈမိူဝ်းယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၸၢႆးၽူင်းၶဝ် ၸိူဝ်းၼႆႉၶႃႈၼေႃႈ၊ ပီႈၵေႃးဝီႇၶဝ် ပီႈၸၢႆးၽူင်းၶဝ် မုၵ်ႉၸုမ်းၸၢဝ်းၶိူဝ်းတႆးၶဝ် ၸိူဝ်းၼႆႉၶႃႈၼေႃႈ။ ပိူၼ်ႈၵေႃႈ ၶတ်းၸႂ်ၸွႆႈမိူဝ်း၊ သမ်ႉဝႃႈ တူဝ်ႁဝ်းဢမ်ႇလႆႈမိူဝ်းၼႆၵေႃႈ 10 ဝၢတ်ႇ 20 ဝၢတ်ႇၵေႃႈ ၸွႆႈပိူၼ်ႈမိူဝ်းၵႂႃႇၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပႆႇႁိုင်ၼႆႉ တင်းပီႈၸၢႆးၽူင်းၶဝ် ဝၢၼ်ႈမႂ်ႇတႆးမၼ်ႈၵိုမ်းလႄႈ တင်းၸုမ်းပေႃႈသြႃႇပၼ်ႇတိၶဝ် မႅတ်ႉတႃႇသြႃႇၽွမ်ႉႁူမ်ႈၶဝ် ၸိူဝ်းၼႆႉၵေႃႈ ပိူၼ်ႈၸွႆႈထႅမ် ပီႈၼွင်ႉထူပ်းၽေး ပၢႆႈၽေးတၢင်းႁၢတ်ႇယႂ်ႇၶႃႈၼေႃႈ။ ၼမ်ႉမႃးထူမ်ႈႁိူၼ်းထူမ်ႈယေးပိူၼ်ႈၶႃႈၼေႃႈ။ မီးပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈ ႁႅမ်ၶွမ်းမႅၼ်ႉၵႂႃႇဝႃႈ ႁင်းၶဝ်ဝႃႈ သူၵုမ်ႇၵႂႃႇၸွႆႈၵူၼ်းထႆးၵူၺ်းလူင် ၵူၼ်းတႆးႁဝ်း သူဢမ်ႇၸွႆႈၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပီႈၸၢႆးၽူင်းၶဝ်ၵေႃႈ ပိူၼ်ႈလူပ်ႉလူမ်းယူႇၶႃႈၼေႃႈ တႃႇတေမိူဝ်းၸွႆႈထႅမ်ပီႈၼွင်ႉတႆးႁဝ်းၶႃႈ ယူႇၸွမ်းလႅၼ်လိၼ်တႆးထႆးၶႃႈၼေႃႈ။ လုၵ်ႈဢွၼ်ႇႁူင်းႁဵၼ်းႁဝ်းၶႃႈလႄႈသင် ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶဝ်လႄႈသင် ပိူၼ်ႈၵေႃႈႁၢင်ႈႁႅၼ်းယူႇၶႃႈၼေႃႈ။ ၽႂ်ၶႂ်ႈၸွႆႈထႅမ်ၼႆၵေႃႈ ဢမ်ႇဝႃႈၼမ်ဝႃႈၵႄႇၶႃႈၼေႃႈ။ ႁဝ်းမီးဢေႇၵေႃႈလူႇဢေႇ မီးၼမ်ၵေႃႈလူႇၼမ်ၼၼ်ႉၶႃႈၼႃႇ။ ၸွႆႈထႅမ်ၵႂႃႇၶႃႈ။ ၽႂ်ပွင်ပဵၼ်လႆႈၸိူင်ႉႁိုဝ်ၼႆၵေႃႈ ၸွႆႈၸိူဝ်ႉၸွႆႈၶိူဝ်းႁဝ်း ၸွႆႈၸိူဝ်ႉၸွႆႈၸၢတ်ႈႁဝ်းၼႆႉ ၵုသူဝ်ႇမၼ်းဢမ်ႇၵႂႃႇတၢင်းလႂ်ၶႃႈၼေႃႈ။ ၽႃႇမိုဝ်းတူပ်းလိၼ်မိူင်းပိူင်ပဵၼ်ပိူင် ဢၼ်ႁဝ်းလႆႈၸွႆႈထႅမ်ပိူၼ်ႈၼႆႉ မၼ်းဢမ်ႇပိူင်ႈၵႂႃႇတၢင်းလႂ်ၼႆၶႃႈ။ ၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉႁၢင်ႈလီတႄႉ ႁၢင်ႈလီဝႃႈ ပိူဝ်ႈလႆႈႁၢင်ႈလီယဝ်ႉ သမ်ႉမေႃလၢတ်ႈမေႃၸႃ ၶၢႆၶွင်ဢွၼ်ႊလၢႆႊၵေႃႈ ၵႃႉငၢႆႈၶၢႆလီၼႃႇ လမ်ႉလမ်ႉလူၺ်းလူၺ်းၵႂႃႇၼႆ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇဝၼ်းလင် ၶဝ်ယၢမ်ႈလူႇယၢမ်ႈတၢၼ်းမႃး ယၢမ်ႈၸွႆႈထႅမ်ပိူၼ်ႈမႃး မီးႁၢင်ႈၽၢင်ႁၢင်ႈလီၶႃႈၼေႃႈ။ ၵမ်ႈၽွင်ႈသမ်ႉ ပိူဝ်ႈလႆႈႁၢင်ႈၸႃႉယဝ်ႉ ႁမ်ႉၽၢၼ်ၶႃႈၼေႃႈ။ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ။ မိူဝ်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ယၢမ်ႈဝႃႈႁင်းပိူၼ်ႈ ယၢမ်ႈသိၵ်ႈၵႄႈပိူၼ်ႈ ဢမ်ႇတွၼ်ႉလူႇတွၼ်ႉတၢၼ်းသေပွၵ်ႈ ၸၢတ်ႈပၢၼ်ၼႆႉမႃးၼႆၵေႃႈ မႃးတူၵ်းၽၢၼ်ၶၢၼ်ၸႂ်ၶႃႈၼေႃႈ။ ႁဝ်းၶႃႈတူၵ်းၽၢၼ်ၶၢၼ်ၸႂ်ၸိူင်ႉၼႆယဝ်ႉ ဢမ်ႇၵႄႈလိတ်ႈလႆႈယဝ်ႉႁႃႉၼႆၵေႃႈ ၵႄႈလိတ်ႈလႆႈယူႇၶႃႈ။ ဢေႃႈ မိူဝ်ႈၸၢတ်ႈၵွၼ်ႇဝၼ်းလင်ၵဝ်ၼႆႉ ၵဝ်လႆႈႁဵတ်းမႃးလွင်ႈဢမ်ႇလီဢမ်ႇငၢမ်းၸိူင်ႉၼႆ ၸၢတ်ႈၵႃႈၼႆႉ ၵဝ်လႆႈတူၵ်းၽၢၼ်ၶၢၼ်ၸႂ်ၼႃႇ။ ၸၢတ်ႈၼႃႈပၢၼ်လိုၼ်းမႃး ၼင်ႇႁိုဝ်ၵဝ်ပေႃးတေလႆႈလီလႆႈပဵၼ်မိူၼ်ပိူၼ်ႈၼႆ ၵဝ်လူဝ်ႇလႆႈၶတ်းၸႂ်လွင်ႈတၢင်းလီၼႆ ၸွႆႈပိူၼ်ႈထႅမ်ပိူၼ်ႈၵႂႃႇၶႃႈၼေႃႈ။ လွင်ႈတၢင်းလီၵုသူဝ်ႇၼႆႉၼႆ ႁဵတ်းလႆႈၵူႈတီႈၵူႈတၢင်းၶႃႈ။ ၵႂႃႇလူႇၸွမ်းဝတ်ႉၸွမ်းဝႃး လူႇပၼ်ၵူၼ်းယၢၵ်ႈၵူၼ်းၽၢၼ် ၸွႆႈထႅမ်ပိူၼ်ႈၸိူင်ႉၼႆ လႆႈၵုသူဝ်ႇမူတ်းမူတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶဝ် ႁဝ်းၶႃႈၵေႃႈ လူဝ်ႇၸွႆႈၵၼ်ထႅမ်ၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ ႁႂ်ႈၼွၼ်းလပ်းၽၼ်လီ ႁႂ်ႈလပ်းၵေႃႈလႆႈငိုၼ်းမိုၼ်ႇၶႃႈၼေႃႈ။ တိုၼ်ႇမႃးၵေႃႈ ႁႂ်ႈလႆႈငိုၼ်းသႅၼ်သေၵမ်းၼႆၶႃႈ။ မႂ်ႇသုင်ၶႃႈ။